မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉတႆးၵေႃႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 16 လႄႈၵေႃႈ 11 လိူၼ် 2019 ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 16 လႄႈၵေႃႈ မိူဝ်ႈၼႆႉ ပဵၼ်ဝၼ်းတီႈ ၵူၼ်းဢၼ်ၸိူဝ်းဢၼ်ၵၢမ်ႇလီၶဝ် ပဵၼ်သထေး တီႈၼႂ်းမိူင်းထႆးၼႆႉ ပေႃးဝၼ်းထီႉ 1 ဝၼ်းထီႉ 16 ၼႆႉၼႃႇ မီးၵူၼ်းပဵၼ်သထေး ၵိူတ်ႇၶိုၼ်ႈမႃး ၼႂ်း 1 လိူၼ်ၼၼ်ႉ မီးယူႇသွင်ၵေႃႉၶႃႈ။ ၼႂ်းသွင်ၵေႃႉၼၼ်ႉ ပဵၼ်ၵူၼ်းဢၼ်ထုၵ်ႇထီႇ ပိူၼ်ႈဝႃႈ ထီႇၼိုင်ႈၼႃႇၶႃႈၼေႃႈ ထီႇၼိုင်ႈ။ ပေႃးၵႂၢမ်းထႆးတႄႉ ၶဝ်ဝႃႈ รางวัลที่ 1။ ၵူၺ်းၵႃႈ ပေႃးတၢင်းတႆးႁဝ်းတႄႉၵေႃႈဝႃႈ ထီႇထီႉၼိုင်ႈၼၼ်ႉၵေႃႈယဝ်ႉယူဝ်ႉ။ ပေႃးတၢင်းၵႂၢမ်းမၢၼ်ႈတႄႉ အောင်ပါလေ သိန်းဆု။ တႄႇဝႃႈ မိူင်းမၢၼ်ႈၼႆႉ မၼ်းမီး 100,000 ၵၼ်ၼႃႇၼေႃႈ၊ ပိူၼ်ႈဝႃႈ သိန်းဆု သုင်သုတ်းဢႃႈ။ အောင်ပါလေ သိန်းဆု လႆႈၼိုင်ႈၵေႃႉလႂ် ၼမ်ႇပၢတ်ႈၼိုင်ႈၼၼ်ႉၼႃႇ။ ပေႃးၽႂ်လႆႈထီႉၼိုင်ႈၼႆၵေႃႈ လႆႈငိုၼ်းၼမ်။ မိူဝ်ႈပၢတ်ႈပူၼ်ႉၼႆႉၼႃႇ မီးၵေႃႉၼႃႇ မၼ်းၵေႃႉလဵဝ်ၵေႃႈလႆႈ 140 လၢၼ်ႉ ငိုၼ်းထႆးၼႆႉၼႃႇ။ ပေႃးဝႃႈ ဝၼ်းထီႉ 16 ဝၼ်းထီႉ 1 ၼႆႉ တေမီးၵူၼ်းတိူဝ်ႉပွၵ်ႈထီႇၶဝ် တိူဝ်ႉထီႇၶဝ် ၼၼ်ႉၼႃႇ ပိူၼ်ႈႁွင်ႉဝႃႈ သထေးၵိူတ်ႇၵူႈလိူၼ် 1 လိူၼ်သွင်ၵေႃႉ ၼႂ်းမိူင်းထႆးၼႆႉ။ ၼွၵ်ႈသေဝႃႈ တိူဝ်ႉထီႇလူင်ပွင်ၸိုင်ႈၵေႃႈ ယင်းမီးထီႇ ဢၼ်ၶဝ်ၸၢမ်းၵၢမ်ႇၵၼ်ထႅင်ႈတင်းၼမ်ၼႃႇ။ ၵေႃႈ ၼၼ်ႉၵေႃႈ ၽႄႈမိူဝ်းထိုင်မိူင်းတႆးႁဝ်း ထီႇမီးၼၼ်ႉတႄႉၼေႃႈ။ ၵေႃႈ ပေႃးပီႈၼွင်ႉၸိူဝ်းဢၼ်ၵၢမ်ႇလီၶဝ်ၵေႃႈ တေႁူႉၵႂႃႇ လၢတ်ႈၵႃႈၼႆႉၵွၼ်ႇၼေႃႈ။ ၼႆၵေႃႈ မိူဝ်ႈၼႆႉ ႁဝ်းၶႃႈတေမႃးထွမ်ႇလၢႆးၵၢၼ်ၸိၼ်းသေ ၸွမ်းၼင်ႇႁဝ်းၶႃႈ ယၢမ်ႈဢုပ်ႇယၢမ်ႈလၢတ်ႈ ၵူႈဝၼ်းၵူႈဝၼ်းၶႃႈ။ ၼႂ်းလၢႆးၵၢၼ်ၸိၼ်းသေၵေႃႈ မီး 10 ၶေႃႈ ဢၼ်တေမႃးတွၼ်ႈပၼ်တၢင်းႁူႉ ပေႃႈမႄႈပီႈၼွင်ႉၶဝ်။ ႁဝ်းၶႃႈလၢတ်ႈမိူဝ်ႈၼႆႉ ပုၼ်ႈတႃႇၸႂ်ႉတိုဝ်းဝၼ်းမိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈၼႆႉ ႁဝ်းၶႃႈတေၵႂႃႇတၢင်းလႂ်မီးလၢပ်ႈ တေၵႂႃႇတၢင်းလႂ်ၵႃႉၶၢႆလီ။ မိူဝ်ႈၽုၵ်ႈ ႁဝ်းၶႃႈတေသႂ်ႇသိူဝ်ႈၶူဝ်းသီသင် ႁႂ်ႈပိူၼ်ႈႁၵ်ႉႁဝ်း။ မိူဝ်ႈၽုၵ်ႈ ႁဝ်းတေသႂ်ႇသိူဝ်ႈၶူဝ်းၸိူင်ႉႁိုဝ် ႁႂ်ႈၵႃႉၶၢႆလီ။ ဢမ်ႇၼၼ်ၵေႃႈ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ ႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ သေဢမ်ႇၵႃး ယဝ်ႉၵေႃႈ တေထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းတူဝ်ထတ်း ၵၼ်ႇတေႃးၶႃႈ ပဵၼ်ဝၼ်းတူဝ်သတ်း ဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ် လႄႈ မိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်း မီးသင်ၶႃႈ။ ယဝ်ႉၵေႃႈ ထၢမ်ဝႃႈ ၵူၼ်းယိင်းၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယၼၼ်ႉ မီးတီႈလႂ်လၢႆလၢႆၶႃႈၼႆ မီး 10 ၶေႃႈ ၵူႈဝၼ်းၵူႈဝၼ်းၶႃႈ။ ပေႃးယဝ်ႉ 10 ၶေႃႈယဝ်ႉၼႆ မိူဝ်ႈၼႆႉၵေႃႈ တေထၢမ်လွင်ႈဢၼ်ပေႃႈမႄႈပီႈၼွင်ႉၶဝ်ထၢမ်မႃးဝႃႈ ယႃမွင်ၶေႃႈ တွင်ႈမီးႁႃႉ လုင်းသြႃႇၼႃႇ။ ယႃမွင်ၶေႃႈ ႁဝ်းၵေႃႈမႃးထၢမ်ၸိၼ်းသေဝႃႈ မွင်ၶေႃႈ ပိူၼ်ႈထၢမ်ႁႃ မၼ်းၸမ်ႉဝႃႈ ၵႂၢမ်းထႆးပိူၼ်ႈဝႃႈ ႁွပ်ႇၽိုတ်ႇ တွင်ႈၸႂ်ႈႁႃႉ ၼႆဝႃႈ။ ႁဝ်းၶႃႈတေလၢတ်ႈလွင်ႈႁွပ်ႇၽိုတ်ႇ လွင်ႈပဵၼ်မႃးလၵ်ႉၶၼႃႇ ဢၼ်တၢင်းပဵၼ်ၸိူဝ်းၼႆႉၵေႃႈ ၵွင်းၶူႈလင်ၶူမ်းၼႃႇ ၵွင်းၶူႈလင်ၶူမ်း ယဝ်ႉၵေႃႈ ထူၺ်ႈၸႂ်ဢမ်ႇထိုင်ၵၼ် ထူၺ်ႈၸႂ်ဢမ်ႇဢိမ်ႇ ယဝ်ႉၵေႃႈ ပဵၼ်ၸႂ်ၵပ်ႉ ၸိူဝ်းၼၼ်ႉၶႃႈ။ ၼႆႉပဵၼ်လၵ်ႉၶၼႃႇၵူၼ်းပဵၼ်ၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉၼႆၼႆၵေႃႈ ႁဵတ်းႁိုဝ်ယူတ်းယႃတင်းဢၼ် လၢႆးႁူင်ၸုၺ်ႉၶႄႇၶဝ် ပေႇတၢင်ႇႁႃႈထၢတ်ႈၶဝ် လၢႆးၵိၼ် ၵိၼ်ၸိူင်ႉႁိုဝ် လူဝ်ႇလႆႈၵိၼ်ၸိူင်ႉႁိုဝ် ယႃႇပေ ဢၼ်လႂ်လူဝ်ႇလႆႈၵိၼ်ၼမ်ၼမ် ဢၼ်လႂ်ဢမ်ႇလူဝ်ႇလႆႈၵိၼ် ဢၼ်လႂ်လူဝ်ႇဝႄႈ ၸိူင်ႉၼႆ ႁဝ်းၶႃႈတေထၢမ် ႁႂ်ႈၸိၼ်းသေၸွႆႈလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ႁႂ်ႈပႂ်ႉထွမ်ႇပႂ်ႉငိၼ်းၵၼ်ၶႃႈၼေႃႈ။ လွင်ႈတွၼ်ႈတႃႇပၢႆးယူႇလီတႄႉ တေပဵၼ်လွင်ႈမွင်ၶေႃႈၸႂ်ၵပ်ႉ ထူၺ်ႈၸႂ်ဢမ်ႇထိုင်ၵၼ် ၵွင်းၶူႈလင်ၶူမ်း ၸိူဝ်းၼၼ်ႉၼႃႇ။ တႃႇတၢင်းၵႂၢမ်းထႆးၶဝ်ဝႃႈ ႁွပ်ႇၽိုတ်ႇ ၼႆၶႃႈဝႃႈၼေႃႈ။ ပေႃးမိူဝ်ႈၼႆႉ ဝၼ်းထီႉ 16 ၶႃႈ၊ မိူဝ်ႈၽုၵ်ႈ 17 18 19 ၼႃႇ။ ပေႃး 19 တႄႉ ဢမ်ႇမီးလၢႆးၵၢၼ်ယဝ်ႉၶႃႈ။ ပေႃး 19 ၼႆႉ တေလိုဝ်ႈ 1 ဝၼ်း ႁူင်ၸုၺ်ႉ ၸိၼ်းသေ တေမိူဝ်း သၢမ်လႅမ်ထွင်းၶမ်းၶႃႈ၊ တေမိူဝ်းတၢင်းၵဵင်းႁၢႆး သၢမ်လႅမ်ထွင်းၶမ်း၊ လႄႈ မိူဝ်းတၢင်းမႄႈသၢႆ ၵႂႃႇတၢင်းတႃႈၶီႈလဵၵ်းၶႃႈၼေႃႈ။ မိူဝ်းတၢင်းၼၼ်ႉၶႃႈ။ ပေႃႈမႄႈပီႈၼွင်ႉ ၸိူဝ်းယူႇတၢင်းၵဵင်းတုင် မိူင်းၽႅၵ်ႈ လႄႈ တႃႈၶီႈလဵၵ်း ၵဵင်းတုင်ၶဝ် မိူင်းၽူင်းၶဝ် မႄႈသၢႆၶဝ် တၢင်းသၢမ်လႅမ်ထွင်းၶမ်း ဢမ်ႇၼၼ်ၵေႃႈ မႄႈတၢင်းၵဵင်းႁၢႆး ၸိူဝ်းၼႆႉၶႃႈၼေႃႈ။ သင်ဝႃႈၶႂ်ႈမႃးထူပ်းတူဝ်ၸိၼ်းသႄႇၼႆၵေႃႈ မႃးထူပ်းလႆႈၶႃႈၼေႃႈ။ ၸိၼ်းသႄႇတေမိူဝ်းၵႂႃႇဝၼ်းထီႉ 19 ၶႃႈ။ ပေႃးဝႃႈႁဝ်းတင်ႈၸႂ်ႁေလႄႈ သိူၼ်းၵႂႃႇၼႆ ႁဝ်းတေလႆႈၸၢႆႇၵႃႈပႆတၢင်း ၵႃႈလူတ်ႉ ၵႃႈၵႃး ၵႃႈၵႂႃႇမႃးမႃး ၵႃႈၵိၼ် ၵႃႈယမ်ႉ ၵႃႈၼွၼ်း ၵႃႈလိုဝ်ႈ ၵႃႈသဝ်းမၼ်းၸဝ်ႈ။ သင်ဝႃႈႁဝ်းပႂ်ႉမႃးၸိူဝ်မၼ်းၸဝ်ႈ ပႂ်ႉမႃးႁၼ်မၼ်းၸဝ်ႈ မႃးၺႃးမၼ်းၸဝ်ႈ မိူဝ်ႈၸဝ်ႈဢွၵ်ႇၵႂႃႇၶၢဝ်းတၢင်းၸိူဝ်းၼၼ်ႉတႄႉ မၼ်းဢမ်ႇလႆႈသဵင်ႈငိုၼ်းၼၼ်ႉၶႃႈၼႃႇ။ ဢမ်ႇလႆႈသဵင်ႈၵႃႈၵႃးပၼ် ဢမ်ႇလႆႈသဵင်ႈၵႃႈၵႂႃႇၼွၼ်းႁူင်းႁေႃတႄႇပၼ် ဢမ်ႇလႆႈၵႃႈၸၢႆႇတၢင်းၵိၼ်တၢင်းယမ်ႉ ၸဵမ်ၵႂႃႇၸဵမ်မႃး ႁဝ်းၵေႃႈဢမ်ႇလႆႈၸၢႆႇ ႁဝ်းၵေႃႈသၢၵ်ႈသႃႇ ၸိူင်ႉၼၼ်ၶႃႈ။ ၸင်ႇဝႃႈႁဝ်းၶႃႈ ပရၵၢတ်ႇပၼ်ပေႃႈမႄႈပီႈၼွင်ႉၶဝ် သင်ဝႃႈ ၽူႈလႂ်မီးတၢင်းလူဝ်ႇ ၶႂ်ႈၸတ်းႁူင်ၸုၺ်ႉ လွင်ႈလၢၼ်ႉၵႃႉလၢၼ်ႉၶၢႆ ဢမ်ႇၼၼ်ၵေႃႈ ၶႂ်ႈထၢမ်တူၺ်းလွင်ႈ ပေႇတၢင်ႇၵလႃးႁႃႈထၢတ်ႈ ၼႂ်းလၢႆးၸိၼ်းသႄႇႁူင်ၸုၺ်ႉ တီႈဢၼ်ၸိၼ်းသႄႇ တေမိူဝ်းၵႂႃႇၼၼ်ႉၵေႃႈ ပႂ်ႉမႃးႁူပ်ႉ မႃးထူပ်းၵၼ်တီႈတၢင်းတႃႈၶီႈလဵၵ်း ၼႂ်းဝၼ်းထီႉ 19 ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၼႂ်းမိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈတေယူႇတီႈၵဵင်းမႆႇ ၸတ်းလၢႆးၵၢၼ်ယူႇ။ သင်ဝႃႈပီႈၼွင်ႉႁဝ်း ၸိူဝ်းယူႇၼႂ်းၵဵင်းမႆႇ လႄႈ သင်ယူႇၼႂ်းပွတ်းၼိူဝ်ၽၢၵ်ႈၼိူဝ်ၼႆႉ လၢႆလၢႆတီႈလၢႆလၢႆတၢင်း ပေႃးၶႂ်ႈမႃးႁူပ်ႉထူပ်းၸိၼ်းသႄႇၼႆၵေႃႈ မႃးတီႈၵဵင်းမႆႇၵေႃႈ လႆႈႁူပ်ႉယူႇၵူႈဝၼ်းၶႃႈ။ ယဝ်ႉၵေႃႈ သင်ဝႃႈၶႂ်ႈထၢမ်တူၺ်း လွင်ႈတူၺ်းပေႇတၢင်ႇၼႂ်း 1 ပီ ၵႃႈၶၼ် 1,500 ၼၼ်ႉၶႃႈၼႃႇ ၼၼ်ႉၵေႃႈ မႃးတူၺ်းလႆႈၶႃႈၼေႃႈ။ ၼႆၵေႃႈ ပေႃးယဝ်ႉသေ လၢႆးၵၢၼ်ၸိၼ်းသႄႇၵေႃႈ တေသိုပ်ႇတူၺ်းမိူၼ်ၼင်ႇၵူႈဝၼ်းၶႃႈ။ တေတူၺ်းမၢႆၽူင်း ပၼ်ပေႃႈမႄႈပီႈၼွင်ႉၶဝ် မၢႆၽူင်းၸွင်ႇလီ မၢႆၸၢၵ်ႈလၢတ်ႈၸွင်ႇလီ သဵမ်ႇၵႃးတူၺ်းပႃး ၵျူဝ်ႇၸတႃႇ ပဵၼ်ႁိုဝ်ၶႃႈ ၼႂ်းပီၼႆႉ။ ထၢမ်လႆႈယူႇ ၼိုင်ႈၶေႃႈထိုင်သွင်ၶေႃႈ ၵႆႉၵႃႈၼၼ်ႉၼႆႉၼႃႇ။ ပေႃးႁဝ်းထၢမ်ၼမ်ၵေႃႈ ဢၼ်ၼႃႇ ၵူၼ်းတၢင်းလင်။ ဢေႃႈၶႃႈ ႁၢင်ႈႁႅၼ်း မီးတင်းၸေႈႁေ မီးတင်းၵမ်တႅမ်ႈႁေ ပႂ်ႉၸူတ်းဝႆႉၵေႃႈလႆႈၶႃႈၼေႃႈ။ ပေႃးဝႃႈ မိူၼ်ၼင်ႇမိူဝ်ႈဝၼ်းသိုၼ်းၼၼ်ႉၼႃႇ ပေႃႈမႄႈပီႈၼွင်ႉႁဝ်း လႆႈထွမ်ႇလႆႈငိၼ်းၵႂႃႇၵေႃႈ မီးၵူၼ်းၶိုၼ်းထၢမ်ၶဝ်ႈမႃးတီႈလင်ႁေဝႃႈ ပေႃးၵိၼ်ၸိူင်ႉႁိုဝ်ၵေႃႈ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼၼ်ႉ ၸွင်ႇမီးပပ်ႉမၼ်းၶၢႆ ၸွင်ႇၶႂ်ႈလႆႈပပ်ႉၸိူဝ်းၼၼ်ႉၵေႃႈ ထၢမ်မႃးမီးယူႇၼေႃႈ။ ႁဝ်းၶႃႈၵေႃႈ လၢတ်ႈဝႃႈ ထၢမ်ၵႂႃႇတီႈၸိၼ်းသႄႇၶႃႈ။ ပေႃးလွင်ႈလွၵ်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်ၼႂ်းလၢႆးၵၢၼ်ၸိၼ်းသႄႇၶႃႈ ဝႃႈၸိူင်ႉၼႆ။ ပေႃးၶႂ်ႈလႆႈမၢႆၽူင်းလီလီ ၶႂ်ႈလႆႈမၢႆၽူင်းမီးငိုၼ်းမီးၶမ်း ပေႃးဢၼ်ၶႂ်ႈလႆႈတူဝ်လီၼႆၵေႃႈ ၵပ်းသိုပ်ႇမႃးတီႈၶႃႈႁဝ်း သြႃႇၶူးမိူင်းလီၶႃႈၼေႃႈ။ ပေႃးဝႃႈၶႂ်ႈလႆႈမၢႆၽူင်းၸိူင်ႉႁိုဝ် မၢႆၽူင်းလီ မၢႆၽူင်းၸိူင်ႉႁိုဝ် မၢႆၽူင်းမီးငိုၼ်း မၢႆၽူင်းၸိူင်ႉႁိုဝ်မီးပိၺ်ႇၺႃႇ မၢႆၽူင်းၸိူင်ႉႁိုဝ်လႃႇ မီးသတိၼႃႇ မီးသတိၼႆၵေႃႈ ၵပ်းသိုပ်ႇမႃးတီႈၶႃႈႁဝ်း ၶႃႈႁဝ်းတေႁႃပၼ်လႆႈ ၵူႈမဵဝ်းၵူႈမဵဝ်းၶႃႈ။ ပေႃးဝႃႈၵပ်းသိုပ်ႇၶႃႈႁဝ်းၶဝ်ႈမႃးၵေႃႈ ထူဝ်းမႃးတီႈ 088 789 6916 ၼႆၶႃႈ။ 088 789 6916 ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ထူဝ်းၶဝ်ႈမႃး ၼွၵ်ႈလၢႆးၵၢၼ်ၼႆၶႃႈ ပေႃးမႃးထၢမ်လွင်ႈမၢႆၽူင်းတႄႉ ၼွၵ်ႈလၢႆးၵၢၼ် ပေႃးလင်ယဝ်ႉလၢႆးၵၢၼ်ယဝ်ႉၼႆ တွင်ႈၵွႆႈထူဝ်းမႃးဝႃႈ 088 789 6916 ၶႂ်ႈထၢမ်လွင်ႈမၢႆၽူင်း ၶႂ်ႈသိုဝ်ႉလွင်ႈမၢႆၽူင်းၼႆၵေႃႈ ပေႃးယဝ်ႉၵေႃႈ ၸင်ႇၵွႆႈထူဝ်းမႃးၼေႃႈ။ ပေႃးဝႃႈထူဝ်းမႃးၽွင်းယၢမ်းတေႃႈလဵဝ်ၼႆၵေႃႈ မၼ်းၵေႃႈဢမ်ႇပေႃးၸၢင်ႈဢုပ်ႇၵၼ်ၼင်ႇၵဝ်ႇ။ မၼ်းပဵၼ်ၶၢဝ်းယၢမ်းၵမ်းၼိုင်ႈၵူၺ်းၶႃႈ ႁဝ်းၶႃႈတေလၢတ်ႈဢမ်ႇႁိုင် 1 ၸူဝ်ႈမူင်းပၢႆပၢႆၵႃႈၼၼ်ႉၵေႃႈ လိုဝ်ႈႁိုဝ်။ ပေႃးဝႃႈဢၼ်ၼႃႇ ပေႃႈမႄႈပီႈၼွင်ႉၶဝ် ႁဵတ်းၵၢၼ်မိူဝ်ႈဝၼ်း ၵၢင်ၶိုၼ်းၼေႃႈ လူဝ်ႇလႆႈၼွၼ်း ၼွၼ်းၸဝ်ႉ လိုဝ်ႈႁိုဝ်ၽွင်ႈ။ ပေႃးၸိၼ်းသႄႇႁဝ်းၶႃႈတၼ်းၵေႃႈ ၸိူၼ်းမႃးလႆႈဢေႃႈၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ်ၵေႃႈ မႃးပႂ်ႉၼမ်ဢေႃႈၶႃႈ။ မႂ်ႇသုင်ၶႃႈ ၼၢင်းၶမ်းယိင်း၊ မႂ်ႇသုင်ၶႃႈ ၼၢင်းၺူဝ်ႇ၊ မႂ်ႇသုင်ၶႃႈ ယိင်းယိင်း၊ မႂ်ႇသုင်ၶႃႈ ပဵၼ်တႆး။ မႂ်ႇသုင်ၶႃႈ ၶူးမိူင်းလီၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်း လႄႈ မုင်ႈတူၺ်းႁၼ်ထိုင် ငဝ်းတူင်ႉ လၢႆးၵၢၼ်ၸိၼ်းၸႄႈ ၵူႈၵေႃႉၵေႃႉၶႃႈၼေႃႈ။ တေႃႈလဵဝ် ၸိၼ်းၸႄႈတေယွၼ်းတွင်ႈတၵ်ႉ ပေႃႈမႄႈပီႈၼွင်ႉႁဝ်းၶဝ် တီႈလႆႈၶဵၼ် ၶွမ်းမႅၼ်ႉ တွင်ႈတၵ်ႉၵၼ်ၶဝ်ႈမႃးၶႃႈၼေႃႈ။ ၵေႃႈ ၸိၼ်းၸႄႈတေတွင်ႈတၵ်ႉ ဢၼ်ႁၼ်လၢႆးၸိုဝ်ႈၶိုၼ်ႈမႃးဝႆႉ။ ၵူၺ်းဢၼ်ဢမ်ႇလႆႈႁၼ်လၢႆးၸိုဝ်ႈ လႄႈ ဢမ်ႇလႆႈတွင်ႈတၵ်ႉ လႄႈ တူၺ်းငဝ်းတူင်ႉ လၢႆးၵၢၼ်ၸိၼ်းၸႄႈယူႇၼႆၸိုင်ၵေႃႈ ယွၼ်းမႂ်ႇသုင် မိူၼ်ၼင်ႇၵၼ် ၵူႈၵေႃႉၵေႃႉၶႃႈၼေႃႈ။ ยังไม่มีคนรัก မႂ်ႇသုင်ၶႃႈၼေႃႈ။ ပီႈပီႈ မႂ်ႇသုင်ၶႃႈ။ ၸၢႆးပႃး မႂ်ႇသုင်ၶႃႈၼေႃႈ။ ၼၢင်းပေႃႈလဵၵ်ႉ မႂ်ႇသုင်ၶႃႈ။ เจ็บไม่รู้จักจำ မႂ်ႇသုင်ၶႃႈ။ ဢူးဢေႃး မႂ်ႇသုင်ၶႃႈၼေႃႈ။ มีโชค แสงอาม မႂ်ႇသုင်ၶႃႈ။ ၼၢင်းၶိင်းၼႆႉၼေႃႈ မႂ်ႇသုင်ၶႃႈ။ กาลเวลาของเรา မႂ်ႇသုင်ၶႃႈ။ ၼၢင်းၶမ်းယိင်း မႂ်ႇသုင်ၶႃႈ။ ၼၢင်းယူဝ်ႇ မႂ်ႇသုင်ၶႃႈၼေႃႈ။ လႄႈၵေႃႈ ယိင်းယိင်း မႂ်ႇသုင်ၶႃႈ။ ဢုသႃႇ သႅၼ်ငၢမ်း မႂ်ႇသုင်ၶႃႈ။ ပဵၼ်တႆး မႂ်ႇသုင်ၶႃႈ။ တႆးတႆး မႂ်ႇသုင်ၶႃႈ။ ပုၼ်ႈၽွၼ်း လႄႈ ၵေႃႉႁၵ်ႉ မႂ်ႇသုင်ၶႃႈၼေႃႈ။ ၶွၼ်ၶွၼ် မႂ်ႇသုင်ၶႃႈ။ သႃသႃ မႂ်ႇသုင်ၶႃႈ ၼႃႇႁႃႉ။ ไม่จำเป็นต้องเป็นดาวอยู่บนฟ้า မႂ်ႇသုင်ၶႃႈၼေႃႈ။ ႁၢၼ်ၾႃႉၵေးသီးၼေႃႈ မႂ်ႇသုင်ၶႃႈၼေႃႈ။ ၸူဝ်ႈၶၢဝ်းမိူင်းထႆး မႂ်ႇသုင်ၶႃႈ။ ဢူဝ်းဢူဝ်း မႂ်ႇသုင်ၶႃႈၼေႃႈ။ လႄႈၵေႃႈ မူၺ်ၸႂ် မႂ်ႇသုင်ၶႃႈ။ လႄႈၵေႃႈ ၼၢင်းလဝိၼ်းၼေႃႈ မႂ်ႇသုင်ၶႃႈၼေႃႈ။ ဢဝ်လႃႉ ထွင်းဢူး တွၼ်းၵႅဝ်ႈ မႂ်ႇသုင်ၶႃႈ ၼႃႇႁႃႉ။ ဢဝ်လႃႉ ယွၼ်းမႂ်ႇသုင်ၵူႈၵေႃႉၵေႃႉ တွင်ႈတၵ်ႉၸိူင်ႉၼႆၼေႃႈ။ ဢၼ်ႁၼ်လၢႆးၸိုဝ်ႈမႃးတႄႉ မီးၵႃႈၼႆႉၶႃႈ။ ဢၼ်ၵူၼ်းတူၺ်းၵေႃႈ မီး 60 ပၢႆယူႇၼႃႇ 600 ပၢႆ။ ၵွပ်ႈၼၼ်ၼႆႉၵေႃႈ ဢၼ်လၢႆးၸိုဝ်ႈဢမ်ႇၶိုၼ်ႈမႃးဝႆႉၼႆၵေႃႈ ယွၼ်းမႂ်ႇသုင်မိူၼ်ၵၼ် ၵူႈၵေႃႉၵေႃႉၶႃႈၼေႃႈ။ မႂ်ႇသုင်ၶႃႈၼေႃႈ။ ၶူးမိူင်းလီ သိုပ်ႇၵေႃႈထၢမ်လႄႈၶႃႈ။ ဢေႃႈၶႃႈ။ ၶဝ်ႈမႃးဢိတ်း။ သုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႈၶႃႈ။ မိူဝ်ႈၼႆႉ ၼႂ်းဝၼ်းထီႉ 16 11 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ လႄႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈဢၼ်ႁဝ်းၶႃႈတေထၢမ် မီးၼင်ႇပႃႈတႂ်ႈၼႆၶႃႈ။ ၶေႃႈထီႉၼိုင်ႈ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ ပဵၼ်ဝၼ်းမႃႉၼႃႇ တၢင်းပေႇတၢင်ႇသဵၼ်းသႄႈၼႆႉ ပိူၼ်ႈႁွင်ႉပဵၼ်ဝၼ်းမႃႉ။ မႃႉပဵၼ်ထၢတ်ႈၾႆး ဢမ်ႇမႅၼ်ႈၵၼ်တင်းၼူ ဢၼ်ပဵၼ်ထၢတ်ႈၼမ်ႉၼႆၶႃႈၼေႃႈ။ ၵွပ်ႈၼၼ် မိူဝ်ႈၽုၵ်ႈ ၽႂ်လႆႈမႃးတူၺ်းပေႇတၢင်ႇ ႁႃထၢတ်ႈတီႈသဵၼ်းသႄႈလႄႈ ႁူႉဝႃႈ ၼႂ်းၸူဝ်ႈၸဝ်ႈၵဝ်ႇၼၼ်ႉ ပီလိူၼ်ယၢမ်းဝၼ်းယၢမ်းၼၼ်ႉ မီးတူဝ်သတ်းဢၼ်ပဵၼ်မႃႉလႄႈၼူယူႇၼႂ်းၼၼ်ႉၸိုင် ၼႃႇ တီႈလႂ်တီႈၼိုင်ႈ ၼႃႇ ၵေႃႈလူဝ်ႇလႆႈဝႆႉသတိ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ၶူးမိူင်းလီၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉသွင်ၶႃႈ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၶႃႈ ပဵၼ်ဝၼ်းထၢတ်ႈလိၼ်ယႂ်ႇ ၼႃႇႁႃႉ။ ၵွပ်ႈၼၼ် မိူဝ်ႈၽုၵ်ႈ တၢင်းၼိူဝ်သမ်ႉမီးလိၼ် တၢင်းတႂ်ႈသမ်ႉမီးမႃႉ လိၼ်သမ်ႉပဵၼ်လွႆလူင် တဵင်ယူႇၼိူဝ်လင်မႃႉၼၼ်ႉ ပွင်ႇဝႃႈ မိူဝ်ႈၽုၵ်ႈပဵၼ်ဝၼ်းဢၼ်တီႈ ႁဝ်းၶႂ်ႈလၢတ်ႈၵေႃႈ ဢမ်ႇၸၢင်ႈလၢတ်ႈမိူၼ်ၸႂ် ႁဝ်းၶႂ်ႈႁဵတ်းၵေႃႈ ဢမ်ႇၸၢင်ႈႁဵတ်းမိူၼ်ၸႂ် ပဵၼ်ဝၼ်းဢၼ်တီႈ ၼၵ်းတိုၵ်ႉၵိုၵ်းဝႆႉ ၶႂ်ႈလၢတ်ႈ ဢမ်ႇၸၢင်ႈလၢတ်ႈ ၶႂ်ႈႁဵတ်း ဢမ်ႇၸၢင်ႈႁဵတ်း ႁႃႉ တေပဵၼ်ဝၼ်းမဵဝ်းၼၼ်ႉ။ မိူဝ်ႈၽုၵ်ႈ ပိူၼ်ႈႁွင်ႉဝႃႈ ပဵၼ်ဝၼ်းမႃႉၾႆးလိၼ် ၼႆၶႃႈၼေႃႈ။ တေႁွင်ႉဝႃႈ မႃႉလမ်လိၼ် ၼႆၵေႃႈလႆႈ မႃႉလိၼ် ၼႆၵေႃႈလႆႈ ၼႃႇႁႃႉ။ ၵွပ်ႈပိူဝ်ႈဝႃႈ လိၼ်မႃးတၢင်းၼိူဝ် ယဝ်ႉၵေႃႈ မႃႉၾႆးယူႇတၢင်းတႂ်ႈၼေႃႈ။ မိူဝ်ႈၽုၵ်ႈ ပဵၼ်ဝၼ်းမႃႉလိၼ် ၼႃႇ ဢမ်ႇၸႂ်ႈမႃႉမိၼ်ၶႃႈၼေႃႈ ပဵၼ်မႃႉလိၼ် ၼႆၶႃႈ။ ပဵၼ်ဝၼ်းထၢတ်ႈလိၼ်ယႂ်ႇၶႃႈၼႃႇ ဝၼ်းၽုၵ်ႈၼၼ်ႉ ပဵၼ်ဝၼ်းဢၼ်တီႈၵူၼ်း မႃႉသမ်ႉၵႆႉ ၵူၺ်းၵႃႈ လိၼ်သမ်ႉၶၢၼ်ႉ မႃႉလႄႈလိၼ်မႃးလေႃးၵၼ်ၵေႃႈ တင်းၵႆႉတင်းၶၢၼ်ႉ ယူႇၼႂ်းၵူၼ်းၵေႃႉလဵဝ်ၵၼ်ၼႃႇ ၼႂ်းဝၼ်းၽုၵ်ႈ ပဵၼ်ၸိူင်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ ၵမ်းၼႆႉ သိုပ်ႇထႅင်ႈၶေႃႈထၢမ် ၶေႃႈထီႉသၢမ်ၶႃႈ။ ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ပေႃးၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းဢမ်ႇပေႃးယူႇလီ ၶဝ်ႁွင်ႉဝႃႈ ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းသီလိူင် ၼႃႇႁႃႉ ယဝ်ႉၵေႃႈ သီၵေႃႇၾီႇ သီသူမ်ႈမၢၵ်ႇၸွၵ်း သီသူမ်ႈမၢၵ်ႇၸွၵ်း ၸိူဝ်းၼႆႉၵေႃႈ လူဝ်ႇတူၺ်းတူဝ်ၼႆႉ ၼႃႇ ၼႆႉပိူၼ်ႈႁွင်ႉ သီသူမ်ႈမၢၵ်ႇၸွၵ်း ၼႃႇႁႃႉ။ ယဝ်ႉၵေႃႈ သီၼိူဝ်ႉ ၼႃႇ သီၼိူဝ်ႉ သီၶရိမ်း ၼၼ်ႉၼႆၶႃႈၼေႃႈ သီၼၼ်ႉၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉသီႇၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈပိူၼ်ႈႁၵ်ႉႁဝ်း ႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်းၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်း သီၶၢဝ်ၶႃႈၼေႃႈ သီငိုၼ်းႁိူဝ်ႈႁိူဝ်ႈ သီၶမ်းႁိူဝ်ႈႁိူဝ်ႈ ၸိူဝ်းၼႆႉၶႃႈ သီၶၢဝ်ၶႃႈ သႂ်ႇသီၶၢဝ်ၶႃႈ ၼႂ်းဝၼ်းၽုၵ်ႈၼၼ်ႉ။ ဢေႃႈၶႃႈ ၶေႃႈထၢမ်ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈၼႆၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီၶဵဝ်ၶႃႈ၊ ၶဵဝ်ဢွၼ်ႇ ၶဵဝ်ၵႄႇ လႆႈတင်းသဵင်ႈၶႃႈၼေႃႈ။ မီးၸိူင်ႉၼႆၶႃႈ ၵုမ်းလီ။ သိုပ်ႇၶေႃႈထၢမ် ၶေႃႈထီႉႁူၵ်းၶႃႈ။ ၶေႃႈထီႉႁူၵ်း ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ပေႃးၶႂ်ႈပိူၼ်ႈႁၵ်ႉႁဝ်းၼႆၶႃႈ။ ၸဵင်ႇၸၢၼ်းဝၼ်းဢွၵ်ႇသိုဝ်ႈသိုဝ်ႈၶႃႈ ဝၼ်းၽုၵ်ႈၼၼ်ႉ ၵႂႃႇၸူးတၢင်းၼၼ်ႉသိုဝ်ႈသိုဝ်ႈၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉၸဵတ်းၶႃႈ။ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတူဝ်းၼႆၶႃႈ။ ၵႂႃႇတၢင်းႁွင်ႇသိုဝ်ႈသိုဝ်ႈၶႃႈ ၼႂ်းဝၼ်းၽုၵ်ႈၼၼ်ႉၶႃႈၼေႃႈ။ မီးၸိူင်ႉၼႆၶႃႈ။ ဢေႃႈၶႃႈ သိုပ်ႇထၢမ်ၶေႃႈထီႉပႅတ်ႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်ၽွၼ်းလီ လႄႈ ပဵၼ်မင်ႇၵလႃႇလီ ပုၼ်ႈတႃႇတူဝ်ၶႃႈၼႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ တၢင်းပေႇတၢင်ႇၶႄႇ ပေႇတၢင်ႇသိၼ်းသေ ပိူၼ်ႈႁွင်ႉဝႃႈပဵၼ်ဝၼ်းငုၺ်ႉ။ ဝၼ်းငုၺ်ႉၼႆႉ ထုၵ်ႇလီ တင်ႈတဵင်းၵေႃႈလႆႈ ပဵၼ်ႇၽႃႈၵွပ်ႇ ၽႃႈမွၼ်ႁူဝ် ဢၼ်မႂ်ႇမၼ်းၵေႃႈလႆႈ၊ ဢမ်ႇၼၼ်ၵေႃႈ ၵႂႃႇဝႆႈတီႈထွတ်ႈတီႈမျၢတ်ႈၵေႃႈလႆႈ၊ ၵႃႉၶၢႆၵေႃႈလႆႈ၊ ယဝ်ႉၵေႃႈ ယင်းပွင်ႇဝႃႈ လူင်းၶေႃႈမၢႆၵၼ် လူင်းၶေႃႈမၵ်းမၼ်ႈ လူင်းၶေႃႈမၼ်ႈၵႅၼ်ႇၵၼ်ၵေႃႈလႆႈၼေႃႈ။ ပဵၼ်ဝၼ်းဢၼ်တႃႇတေမင်ႇၵလႃႇသွင်ႇတႅင်ႇငၢၼ်းၵၼ်ၵေႃႈလႆႈ။ ၸွမ်းၼႆႉ ပဵၼ်ဢၼ်ႁဵတ်းလႆႈသဵင်ႈသဵင်ႈ ၼႂ်းဝၼ်းၽုၵ်ႈၼၼ်ႉၶႃႈ ၶူးမိူင်းလီ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉၵဝ်ႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ။ ဝၼ်းမိူဝ်ႈၽုၵ်ႈ ၶႃႈ ၶႂၢင်ႉဢိတ်းၶႃႈၼေႃႈ။ သိၼ်းသေၵေႃႈ ဢၢၼ်ႇလိၵ်ႈတင်းဝၼ်းတင်းဝၼ်း။ ဢဝ်လႃႈ ဝၼ်းမိူဝ်ႈၽုၵ်ႈၼၼ်ႉ တၢင်းၶႄႇႁဝ်း ပိူၼ်ႈႁွင်ႉဝႃႈ ထႅင်ႈၵမ်း ႁွင်ႉၸိုဝ်ႈဝႃႈႁိုဝ်ၼႆ ႁွင်ႉၸိုဝ်ႈဝႃႈ ဝၼ်းငုၺ်ႉယိၵ်ႉ။ ဝၼ်းငုၺ်ႉယိၵ်ႉၼႆႉ တီႈပွင်ႇဝႃႈႁိုဝ်ၶႃႈၼႆ တီႈပွင်ႇဝႃႈ ပဵၼ်ၽေးၵိုင်ႉၵၢင်ႉ ဢၼ်တရၢႆး ဢၼ်တရၢႆး ဢၼ်ပိူၼ်ႈဝႃႈၼၼ်ႉ။ ယႃႇပေသင်ၶႃႈၼႆ ယႃႇပေၶိုၼ်ႈလွႆ၊ ယႃႇပေလူင်းႁူၺ်ႈ၊ ယႃႇပေလူင်းၼမ်ႉ၊ ယႃႇပေလူင်းႁိူဝ်း၊ ယႃႇပေဢဝ်ႁိူဝ်းလူင်းၼမ်ႉၼႃႇ။ ဢူၺ်းၵေႃႉႁဝ်းၵေႃႉလႂ် ဢၼ်ပဵၼ်ၵူၼ်းတီႈၵႆႉၶဝ်ႈထိူၼ်ႇၶဝ်ႈၶိူဝ်း ၵႆႉၶိုၼ်ႈႁူၺ်ႈၶိုၼ်ႈလွႆ မိူဝ်ႈၼႃႇ ပေႃးၺႃးဝၼ်းငုၺ်ႉယိၵ်ႉၼႆတႄႉ လူဝ်ႇလႆႈဝႆႉသတိယႂ်ႇၼမ်ဢႃႉ။ ၵွပ်ႈၼၼ် ၽူႈဢၼ်ဢမ်ႇလီႁဵတ်းၼႆႉ ဢမ်ႇဝႃႈတေၶိုၼ်ႈႁူၺ်ႈၶိုၼ်ႈလွႆၵေႃႈလီၼႃႇ ၶိုၼ်ႈလွႆလူင်းႁူၺ်ႈ လူင်းႁူၺ်ႈၶိုၼ်ႈလွႆၵေႃႈလီ ဢမ်ႇၼၼ်ၵေႃႈ ၶိုၼ်ႈတီႈသုင် ၶိုၼ်ႈတူၼ်ႈမႆႉသုင် ၶိုၼ်ႈတိုၵ်းသုင်ၵေႃႈလီၼႃႇ။ ယဝ်ႉၵေႃႈ ယင်းပွင်ႇဝႃႈ ဢႅဝ်ႇထိူၼ်ႇဢႅဝ်ႇၶိူဝ်း ၽိုၵ်းၶပ်းႁိူဝ်း လူင်းၼမ်ႉ ၶၢမ်ႈၼမ်ႉ လမ်ၼမ်ႉ ၸွမ်းၼႆႉၵေႃႈ လူဝ်ႇလႆႈဝႆႉသတိၼေႃႈ ၸၢင်ႈၺႃးၽေးၶႃႈၼေႃႈ။ မီးၸိူင်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉ 10 ၶႃႈ။ ထၢမ်ပုၼ်ႈတႃႇၼၢင်းယိင်း ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် ထုၵ်ႇလႆႈသတိဝီႇရိယၼၼ်ႉ ၼႂ်းဝၼ်းမိူဝ်ႈၽုၵ်ႈ မီးတီႈလႂ်လၢႆလၢႆၶႃႈ။ မီးသၢမ်တီႈၶႃႈ။ ၼိုင်ႈ သွင်ႇၾႆး တဝ်ၾႆး ယႃႇပေၵႂႃႇၸႂ်ႉၵႅတ်ႉ ယႃႇပေၵႂႃႇပိုတ်ႇၵႅတ်ႉ ယႃႇပေၵႂႃႇသုမ်ၾႆး ယႃႇပေၵႂႃႇၵေႃႉၾႆး ယႃႇပေၸုၾႆး ၸီႉၾႆး ၸုတ်ႇၾႆး ၺွပ်းၵပ်းၾႆးၼႃႇ။ ၶေႃႈထူၼ်ႈၼိုင်ႈၼႃႇ။ ၶေႃႈထူၼ်ႈသွင် ယႃႇပေဢဝ်တူဝ်ႁဝ်းၵႂႃႇၸႄႈယူႇၼႂ်းသွင်ႇၾႆးၼၼ်ႉ ၵႂႃႇၼင်ႈလဵၼ်ႈထူဝ်းရသပ်း ၵႂႃႇၵိၼ်ၶဝ်ႈၼၼ်ႉ ၶႂ်ႈၵိၼ်ယုၵ်ႉမႃးၵိၼ်တၢင်းၼွၵ်ႈ ၼႆႉၶေႃႈထူၼ်ႈသွင်။ ၶေႃႈထူၼ်ႈသၢမ် ယႃႇပေၵႂႃႇၸႂ်ႉၵူၼ်းယူႇထွင်ႇ ယႃႇပေၵႂႃႇတူၺ်းၶွၵ်ႈမူ ၶွၵ်ႈမႃ ၶွၵ်ႈမႅဝ်း ၶွၵ်ႈၼူၵ်ႉ ၶွၵ်ႈၵႆႇ ၶွၵ်ႈၼႆႇ ၶွၵ်ႈၼူ ၶွၵ်ႈမေႃႉ ၸူႇၸူႇၸွမ်းၸွၵ်း ၶွၵ်ႈဢီႇ ၶွၵ်ႈႁင်ၵေႃႈယဝ်ႉ ဢၼ်ပဵၼ်ၶွၵ်ႈတင်းသဵင်ႈၼႆႉ ယႃႇပေယူႇၸမ် ယႃႇပေၵႂႃႇတူၺ်း ယႃႇပေၺွပ်းၵႂႃႇၵမ်ၵႂႃႇတိူဝ်ႉ။ ပေႃးဝႄႈလႆႈၸိူင်ႉၼႆၵေႃႈ ပူၼ်ႉၽေးလႆႈၶႃႈ ၶူးမိူင်းလီ။ ဢေႃႈၶႃႈ ဢၼ်ၼႆႉပဵၼ်ၼႂ်းလၢႆးၵၢၼ် 10 ၶေႃႈ တီႈၸိၼ်းသႄႇႁဝ်းၶႃႈ ႁဝ်းၶႃႈသွင်ၵေႃႉ လႆႈမႃးဢွၵ်ႇလၢတ်ႈပၼ် ပေႃႈမႄႈပီႈၼွင်ႉၶဝ် လႆႈပၼ်သတိ တႃႇၸႂ်ႉတိုဝ်းၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ပဵၼ်ၵူၼ်းၵႃႉ မိူဝ်ႈၽုၵ်ႈၼႆႉ ႁႂ်ႈၵႃႉၶၢႆလီ ႁႂ်ႈၶၢႆလီၼႆႉ တေလႆႈသႂ်ႇသိူဝ်ႈသီသင်ၶႃႈ။ မိူဝ်ႈၽုၵ်ႈၼႆႉ ပေႃးၶႂ်ႈပိူၼ်ႈႁၵ်ႉႁဝ်း လူဝ်ႇလႆႈသႂ်ႇသိူဝ်ႈသီသင်ၶႃႈ။ မိူဝ်ႈၽုၵ်ႈၼႆႉ ပေႃးၶႂ်ႈမီးလၢပ်ႈ တေလႆႈၵႂႃႇၼႃႈတၢင်းလႂ်ၶႃႈ။ မိူဝ်ႈၽုၵ်ႈၼႆႉ ပေႃးၶႂ်ႈပိူၼ်ႈႁၵ်ႉႁဝ်း လူဝ်ႇလႆႈၵႂႃႇၼႃႈတၢင်းလႂ်ၶႃႈ။ ၸိူဝ်းၼၼ်ႉ ႁဝ်းၶႃႈမႃးတွၼ်ႈပၼ်ၼႂ်းၵႂၢမ်းႁူႉ 10 ၶေႃႈ ၵူႈဝၼ်းၵူႈဝၼ်း။ လိူဝ်သေၼၼ်ႉၵေႃႈ ဢၼ်ပေႃႈမႄႈပီႈၼွင်ႉၶဝ် လႆႈယိၼ်းၵႂႃႇမိူဝ်ႈၵႆႈၼၼ်ႉၵေႃႈ ပဵၼ်ၽွၼ်းလီယူႇတင်းၼမ်။ ပဵၼ်ဢၼ်ဝႃႈ ယဝ်ႉၵႂႃႇၼႂ်း 10 ၶေႃႈယဝ်ႉၶႃႈ။ ၵမ်းၼႆႉ သိုပ်ႇသေ ၼႂ်းလၢႆးၵၢၼ် 10 ၶေႃႈ ႁဝ်းၶႃႈတေသိုပ်ႇထၢမ်ၸိၼ်းသႄႇဝႃႈ တၢင်းလၢႆးႁူင်ႇၸုၺ်ႉ ဢၼ်ၶႄႇပဵၼ်တၢင်ႇႁၢတ်ႈထၢတ်ႈၶဝ်ၼၼ်ႉ ပေႃးမိူဝ်ႈဝႃးၵေႃႈမီး မိူဝ်ႈၼႆႉၵေႃႈမီး ပီႈၼွင်ႉတႆးႁဝ်း ထၢမ်မႃးဝႃႈ လုင်းသြႃႇမိူင်းလီ ၵူၼ်းပဵၼ်မွင်ၶေႃႈၼႆႉ ဢမ်ႇႁူႉယႃႁႃႉ ပိူၼ်ႈဢဝ်ႁၢင်ႈယႃ။ ႁဝ်းၶႃႈဝႃႈ ၵၢင်ၶမ်ႈမႃး တေထၢမ်ပၼ်ၼႂ်းလၢႆးၵၢၼ်ၸိၼ်းသႄႇ ပေႃးဝႃႈၸိၼ်းသႄႇၶဝ်ပဵၼ်ၶႄႇ ၶဝ်ႁူႉၼႂ်းယႃႈယႃၶႄႇ ယႃႈထိူၼ်ႇယႃႈၶိူဝ်း ယႃႈၵိၼ်ယႃႈႁႄႉၵင်ႈလႆႈလၢႆမဵဝ်း ပေႃးထွမ်ႇလႆႈၶႂၢမ်းၸူဝ်ႈၼႃႈဝႃႈၼႆ။ မိူဝ်ႈဝႃးၵေႃႈ မီးၵူၼ်းထူဝ်းထၢမ်မႃး ၼႆၵေႃႈ မိူဝ်ႈၼႆႉ မႃးယွၼ်းထၢမ်ၸိၼ်းသႄႇႁဝ်းၶႃႈဝႃႈ မီးပီႈၼွင်ႉထၢမ်ၶဝ်ႈမႃး လွင်ႈဝႃႈ ထူၺ်ႈၸႂ်ယၢပ်ႇ လႄႈ ၵႂၢမ်းၶူႈလင်ၶူမ်း မွင်ၶေႃႈ ၸႂ်ၵပ်ႉ ထူၺ်ႈၸႂ်ဢမ်ႇထိုင်ၵၼ် ၼႂ်းလၵ်ႉၶၼႃႇပဵၼ်ၸိူင်ႉၼၼ်ၼၼ်ႉ လၢႆးယူတ်းလၢႆးယႃ လၢႆးႁႄႉၵင်ႈမၼ်း မီးၸိူင်ႉႁိုဝ်လၢႆ ၶႅၼ်းတေႃႈ ၸိၼ်းသႄႇ လၢတ်ႈပၼ်သေၵမ်းၶႃႈ။ ဢူဝ်ႇၶေႇ ႁူဝ်ၶေႃႈၵေႃႈ ဢဝ်ငၢႆႈငၢႆႈဝႃႈ ႁူင်းၸုၺ်ႉ ၵႄႈလႆႈ ဢၼ်ပဵၼ်ၽုမ်းၽႄႉၼႆၶႃႈၼေႃႈ။ ၽုမ်းၽႄႉၼႆၼေႃႈ တၢင်းထႆးလႄႈ မၼ်းႁွင်ႉၽုမ်းၽႄႉ၊ မိူင်းတႆးႁဝ်းၵေႃႈ ၽုမ်းဢၼ်ဝႃႈၼႆႉ မၼ်းမိူၼ်ၼင်ႇပဵၼ်သိုၵ်း ပဵၼ်သိုၵ်းတႃႇပႂ်ႉ ႁႄႉၵင်ႈၽေးၽႆး ၶွင်တူဝ်ႁဝ်း။ ပေႃးဝႃႈသိုၵ်းၼႆႉ ၵၢၼ်ႉပိူၼ်ႈယဝ်ႉၼႆၵေႃႈ သုမ်းမိူင်းဢႃႈ။ တူဝ်ႁဝ်းၵေႃႈမီးသိုၵ်း၊ သိုၵ်းၶွင်တူဝ်ႁဝ်းၼႆႉ ပိူၼ်ႈႁွင်ႉၼမ်ႉယၢင်လိူင်တူဝ်ၼၼ်ႉၼႃႇ ပဵၼ်ၽုမ်းၶွင်ႁဝ်း ပဵၼ်သိုၵ်းၶွင်ႁဝ်း။ ပေႃးဝႃႈမၼ်းၼမ်ႉယၢင်လိူင်မၼ်းၵေႇဢႃႈ ၼမ်ႉယၢင်လိူင်မၼ်းဢွၼ်ႇဢွၼ်ႇဢဝ်ၼႆတႄႉ သိုၵ်းႁဝ်းၵၢၼ်ႉပိူၼ်ႈဢႃႈ ၺႃးပိူၼ်ႈသိမ်းဢဝ်မိူင်း။ ယၢင်သိမ်းၶႃႈ ယေႃးၵႃႇသိမ်း ၼႆလႄႈ ၸင်ႇႁွင်ႉဝႃႈ ၽုမ်းၽႄႉ။ ၽုမ်းၽႄႉၼႆၵေႃႈ သိုၵ်းႁဝ်းၵၢၼ်ႉပိူၼ်ႈၼၼ်ႉၼေႃႈ။ ၵၢၼ်ပဵၼ်ၽုမ်းၽႄႉၼႆႉ ပဵၼ်လႆႈတင်းလုၵ်ႈဢွၼ်ႇ ပဵၼ်လႆႈတင်းၵူၼ်းယႂ်ႇၵူၼ်းလူင် ပဵၼ်လႆႈတင်းသဵင်ႈ ဢမ်ႇဝႃႈလုၵ်ႈဢွၼ်ႇၵူၺ်း။ ပၼ်ႁႃၶွင်မၼ်းၼႆႉ မီးၵူၼ်းထၢမ်ၶဝ်ႈမႃးဝႃႈ ဢမ်ႇၸႂ်ႈဝႃႈ ၵႃႈၼႃႇ ထၢမ်မႃးမိူဝ်ႈဝႃး ၸိုင် ထၢမ်မႃးတင်းႁိုင်ဢႃႈ ၵူၺ်းသိၼ်သေဢမ်ႇလၢတ်ႈ။ သိၼ်သေဢမ်ႇလၢတ်ႈၼႆႉ ႁဵတ်းသင်လႄႈဢမ်ႇလၢတ်ႈ ဢမ်ႇႁူႉ ဢမ်ႇၸႂ်ႈၵႃႈ ဢမ်ႇတၼ်းလၢတ်ႈ လွင်ႈလႂ်ၵေႃႈလီလၢတ်ႈ။ မိူဝ်ႈၼႆႉ ထိုဝ်ဝႃႈ ပဵၼ်ဢူဝ်းၵၢတ်ႇလီၼေႃႈ သိၼ်သေတေမႃးလၢတ်ႈပၼ်။ မီးၵူၼ်းထၢမ်ၶဝ်ႈမႃးတင်းၼမ်ဝႃႈ ပဵၼ်ဢႃႇၵၢၼ်ၽုမ်းၽႄႉ ၸၢမ် ဢၶျိ ဢၶျိ သႅဝ်ၼမ်ႉႁွမ်ၵေႃႈၸၢမ် သႅဝ် ပဵၼ်ၽုၼ်ႇ ပဵၼ် သႅဝ်ႁၢင်ႈၵေႃႈၸၢမ် ၸၢမ်တိၵ်းတိၵ်းဢႃႈ။ ယဝ်ႉၵေႃႈ ၶၼ်းၵွင်ၶူႈၼင် ၶူမ်းၶၼ်း ၵွင်ၶူႈၼင်။ လိူဝ်သေၼၼ်ႉၵႃႈသမ်ႉ ၸွမ်းမႃးၼၼ်ႉ ပဵၼ်သင်ၼႆ ႁွပ်ႇႁိုတ်ႇ။ ၵွပ်ႈသင်လႄႈႁွင်ႉႁွပ်ႇႁိုတ်ႇ၊ တႆးႁွင်ႉဝႃႈ မွင်ၶေႃႈ၊ ၵေႃႈႁွင်ႉဝႃႈ ယၢင်ႇတႄႉဢမ်ႇႁူႉၵေႃႈၶႃႈ၊ ၵေႃႈယႃႇ တႆးႁွင်ႉမွင်ၶေႃႈ ႁၢႆၸႂ်ၽိုတ်ႇ၊ ထႆးသမ်ႉႁွင်ႉဝႃႈ ႁွပ်ႇႁိုတ်ႇ။ ႁွပ်ႇၼႆႉ မၼ်းၸိူင်ႉႁိုဝ်ၼႆၼႆႉ မိူၼ်ႁဝ်းလႅၼ်ႈၵႆလႄႈ ႁိူဝ်ႉၼၼ်ႉၼႃႇ ၼၼ်ႉပိူၼ်ႈႁွင်ႉႁွပ်ႇ။ ဢၼ်ၼၼ်ႉႁွပ်ႇ။ ႁိုတ်ႇ ဢၼ်ဝႃႈၼၼ်ႉ မိူၼ်ၼင်ႇၶီႈတိူဝ်ႇပၢၼ်ၶေႃးၼၼ်ႉၼႃႇ၊ တေႁၢႆၸႂ်ဢွၵ်ႇၵေႃႈဢမ်ႇပွင်ႇ ႁၢႆၸႂ်ၶဝ်ႈၵေႃႈဢမ်ႇၸႅင်ႈ။ မၼ်းႁၢႆၸႂ်ၽိုတ်ႇႁဵမ်ၵႃႈ မၼ်းႁၢႆၸႂ် ထူၺ်ႈၸႂ်ယၢပ်ႇ ထူၺ်ႈၸႂ်ယၢပ်ႇႁဵမ်ၵႃႈသမ်ႉ ပၢႆႈဢမ်ႇၵႃႈသမ်ႉ မၼ်းႁၢႆၸႂ်ၽိုတ်ႇထႅင်ႈၼႆ။ ဢၼ်ၼႆႉပိူၼ်ႈႁွင်ႉႁွပ်ႇႁိုတ်ႇ၊ တႆးႁွင်ႉဝႃႈမွင်ၶေႃႈ ႁွႆႈ ႁွႆႈ ၼၼ်ႉၼႃႇ။ ႁွပ်ႇႁိုတ်ႇၼႃႇ။ ပေႃးဝႃႈ ပေႃးမၼ်းပဵၼ်ႁႅင်းၶိုၼ်ႈ ႁႅင်းၶိုၼ်ႈၼႆၼႆႉ ၼႃႇ ႁႂ်ႈလွင်ႈဝူၼ်ႉတူၺ်းၶႃႈလူး၊ ဝူၼ်ႉတူၺ်းသင်ၼႆ ဝၢႆးသေႁဝ်းယၢႆႉၶဝ်ႈမႃးယူႇတီႈယူႇမႂ်ႇ ႁိူၼ်းလင်မႂ်ႇ ၼႃႇ တင်းတီႈႁိူၼ်းႁဝ်းၵေႃႈမူတ်းသႂ်ယူႇ ဢမ်ႇမီးၽုၼ်ႇ ၼႂ်းႁူင်းၸုၺ်ႉၶွင်သိၼ်သႄၼႆႉ တေၵႄႈလႆႈပၼ်ၸိူင်ႉႁိုဝ်ၽွင်ႈၼႆ ႁဝ်းတေမႃးၸူဝ်းၵၼ်မႃးတူၺ်းတၢင်းၵႄႈမၼ်း။ တၢင်းၵႄႈမၼ်းၼႃႇ ၼႂ်းဝိၸႃးႁူင်းၸုၺ်ႉႁဝ်းၼႆႉ လၢႆးႁူင်းၸုၺ်ႉ လၢႆးႁူင်းၸုၺ်ႉႁဝ်းၼႆႉၼႃႇ ပေႃးဝႃႈၽလင်းငၢၼ်းၼႃႇ တႆးႁဝ်းၼႆႉ တေႁွင်ႉဝႃႈ ႁႅင်းၵမ်ႇၽႃႇ၊ ႁႅင်းၵမ်ႇၽႃႇလႆႈၵေႃႈဢမ်ႇၸႂ်ႈ၊ ၽလင်းငၢၼ်းၼၼ်ႉၼႃႇ ၽလင်းၶျီႇၼႆၼေႃႈ၊ ၽလင်းၶျီႇၼႆ ႁႅင်းၼႂ်းႁေႃၼႂ်းႁိူၼ်းၼၼ်ႉၼႃႇ ပေႃးဝႃႈမၼ်းၼၵ်း မၼ်းၼိမ် မၼ်းဢမ်ႇတူင်ႉၼိုင် မၼ်းၽိုတ်ႇ မၼ်းၼဵဝ် ၸွမ်းၼႆႉၼႆႉ ႁဵတ်းႁႂ်ႈပဵၼ်မွင်ၶေႃႈ ပဵၼ်ၶီႈၶေႃႈ ပဵၼ်ႁွပ်ႇႁိုတ်ႇ ဢၼ်ၼၼ်ႉၵေႃႈ ၽုမ်းၽႄႉဝႃႈၼၼ်ႉ ၶိုၼ်ႈမႃးလႆႈ။ ႁႂ်ႈတူၺ်းတီႈလႂ်လႃႇ၊ တူၺ်းတီႈ ၽၢႆႇတၢင်းတႃဝၼ်းတူၵ်းၶွင်ႁိူၼ်းႁဝ်း ယဝ်ႉၵေႃႈ တၢင်းတႃဝၼ်းတူၵ်း ၸဵင်ႇႁွင်ႇဝၼ်းတူၵ်းၶွင်ႁိူၼ်းႁဝ်း တူၺ်းသွင်တီႈၼႆႉၶႃႈ။ ၼိုင်ႈ တႃဝၼ်းတူၵ်းၶွင်ႁိူၼ်းႁဝ်း၊ သွင် ၸဵင်ႇႁွင်ႇဝၼ်းတူၵ်းၶွင်ႁိူၼ်းႁဝ်း။ သွင်ၸဵင်ႇၼႆႉ မၼ်းၵပ်းၵၢႆႇလူၺ်ႈပွတ်ႇၶွင်ၵူၼ်းႁဝ်းၼေႃႈ။ ၵွပ်ႈၼၼ် သူၸဝ်ႈၵႂႃႇမုင်ႈတူၺ်းၶႃႈလူး၊ ၵႂႃႇတူၺ်း ႁႂ်ႈပေႃးၸႅင်ႈၸႂ်ဝႃႈ သွင်ၽၢႆႇၼႆႉ ၶွင်ႁိူၼ်းႁဝ်းၼၼ်ႉ မူတ်းသႂ်လီ ပဵၼ်ၶႅမ်ႉလႅပ်ႈလီ ယဝ်ႉၵေႃႈ ဢမ်ႇမီးၶီႈၽုၼ်ႇသင်ၼႃႇ။ ပိူဝ်ႈႁႄႉၵင်ႈ ၽလင်းပရၢၼ်ႇၶျီႇ ဢၼ်ပိူၼ်ႈႁွင်ႉဝႃႈ လူမ်းႁၢႆႉဢၼ်ဢမ်ႇလီၼၼ်ႉ ၵူဝ်မၼ်းၵႂႃႇၵိုတ်းၶၢင်ႉယင်ႉၼိမ်ယူႇၵႃႈၼၼ်ႉ။ ဢမ်ႇဝႃႈတေပဵၼ်သင် ဢမ်ႇဝႃႈတေပဵၼ်ယၢၵ်ႈယိူဝ်ႈၽိူဝ်တွင် ဢမ်ႇဝႃႈတေပဵၼ်ၵွင်ယၢၵ်ႈယိူဝ်ႈၽိူဝ်တွင် ပိူၼ်ႈႁွင်ႉဝႃႈ ၶယႃႉ ယုၵ်ႉယၵ်ႉ ယုၵ်ႉယၵ်ႉ ယဝ်ႉၵေႃႈ တၢင်းၵိၼ်ဢၼ်ၼဝ်ႈမဵၼ် မွၵ်ႇဢၼ်ႁဵဝ်ႇၼႃႇ ႁဵဝ်ႇႁႅင်ႈၼႃႇ ၵိင်ႇမႆႉႁႅင်ႈၼႃႇ ဝၢင်းၶွင်ၶူဝ်းၸႂ်ႉ ဢၼ်ဢမ်ႇလႆႈၸႂ်ႉဝႆႉတၢင်းပုၼ်ႉ ဢုၵ်းယုၵ်းဢၵ်းယၵ်း တၢင်းတႃဝၼ်းတူၵ်း တႃဝၼ်းတူၵ်းၸဵင်ႇၼိူဝ် ၸဵင်ႇႁွင်ႇၶွင်ႁဝ်းၼၼ်ႉ မၼ်းႁူၵ်ႉ ပဵၼ်ယုမ်း ဢၢၵ်ႇယၢၵ်ႇဢုမ်ယုမ် မီးၵွင်မၢၵ်ႇႁိၼ်ဝႆႉ မီးၵွင်သၢႆးဝႆႉ မီးၵွင်ယၢၵ်ႈယိူဝ်ႈၽိူဝ်တွင်ဝႆႉ ဢမ်ႇၼၼ်ၵေႃႈ ဢမ်ႇပဵၼ်တီႈၶႅမ်ႉလႅပ်ႈလဝ်းတႃလီ ၼွၵ်ႈႁိူၼ်းၼႂ်းသွင်ၸဵင်ႇၼႆႉ သူၸဝ်ႈတူၺ်းလီလီၶႃႈလူး။ ပေႃးဝႃႈမီးၸွမ်းဢၼ်လၢတ်ႈမႃးၼႆႉတႄႉ တိုၼ်းဢမ်ႇဝႄႈလႆႈ ယေႃးၵႃႇဢၼ်လၢတ်ႈမႃးၼၼ်ႉ။ ပေႃးဝႃႈႁဵတ်းႁႂ်ႈမူတ်းသႂ်လႆႈၵေႃႈ တေႁၢႆၶႅၼ်းလႆႈ။ ပေႃးဝႃႈႁဝ်းယၢႆႉၶဝ်ႈမႃး ႁဝ်းတေလၢတ်ႈသိူမ်ဝႆႉထႅင်ႈဝႃႈ ဝၼ်းၼႃႈ ပေႃးႁဝ်းတေႁဵတ်းႁိူၼ်းမႂ်ႇ ယၢႆႉၶဝ်ႈၵႂႃႇယူႇတီႈမႂ်ႇ ၼႂ်းဝၼ်းၼႃႈၼၼ်ႉ ပေႃးဝႄႈလႆႈ ႁႂ်ႈဝႄႈ တၢင်းတူၵ်း လႄႈ တၢင်းၸဵင်ႇႁွင်ႇဝၼ်းတူၵ်းၶွင်ႁိူၼ်းႁဝ်းၼၼ်ႉ ယႃႇပေႁႂ်ႈမၼ်းမီး သွင်ႇၾႆး မၼ်းပဵၼ်ႁွင်ႈၶူဝ်းဝႃႈၼၼ်ႉ ၶေႃႈထူၼ်ႈၼိုင်ႈၼႃႇ။ ၶေႃႈထူၼ်ႈသွင် ယႃႇပေႁႂ်ႈမီးႁွင်ႈၼမ်ႉ။ ၶေႃႈထူၼ်ႈသၢမ် ယႃႇပေႁႂ်ႈမီးၵူဝ်ႇတွင်ႇ ဢၼ်ဝႃႈၵူဝ်းတၢင်းၵဵပ်းၶူဝ်းၵဵပ်းၶွင် ႁွင်ႈၵဵပ်းၶွင် လႄႈ လပ်းသိင်ႇၽိတ်း ဢၼ်ယူႇတၢင်းဝၼ်းတူၵ်း လႄႈ ဝၼ်းတူၵ်းၸဵင်ႇႁွင်ႇၶွင်ႁိူၼ်းႁဝ်း ယႃႇပေႁႂ်ႈမီး။ ၵွပ်ႈမၼ်းပဵၼ်ၵပ်းၵၢႆႇလူၺ်ႈပွတ်ႇ ပေႃးမီးၼႆၸိုင် တေမီးပၼ်ႁႃတီႈပွတ်ႇ ၼၼ်ႉသေဢမ်ႇၵႃးသမ်ႉ ၼႂ်းတၢင်းယူတ်းယႃၶွင်ပၢႆးပိၺ်ႇၺႃႇၶႄႇ ပိၺ်ႇၺႃႇသိၼ်သႄႁဝ်းသမ်ႉ ၼႃႇႁႃႉ ၽုမ်းၽႄႉ ဢမ်ႇၼၼ်ၵေႃႈ ႁွပ်ႇၶိုတ်ႇ ႁၢႆၸႂ်ၽိုတ်ႇ ႁၢႆၸႂ်ယၢပ်ႇ ႁၢႆၸႂ်ဢမ်ႇၸႅင်ႈလႅင်း ပဵၼ်မွင်ၶေႃး ပဵၼ်ၶီႈၶေႃး ၸိူဝ်းၼႆႉၼေႃႈ မၼ်းလုၵ်ႉတီႈလႂ်မႃးၶႃႈၼႆ မၼ်းပေႃႇမႃးတီႈၼႆႈၶႃႈ ပေႃႇမႃးတီႈ ရၢင်ႇၵၢႆၶွင်ႁဝ်းၼႆႉ တူဝ်ၶိင်း တူဝ်ၶိင်းၶွင်ႁဝ်းၼႆႉ မၼ်းဢမ်ႇၽဵင်ႇပဵင်းၵၼ် ဢမ်ႇၽဵင်ႇပဵင်းၵၼ်ၼႆ ဢၼ်ၵတ်း ဢၼ်ယဵၼ် မၼ်းၼမ်ပူၼ်ႉတီႈၵႂႃႇ ယဝ်ႉၵေႃႈ ႁဵတ်းႁႂ်ႈတူဝ်ၶိင်းႁဝ်းၼႆႉ ၼႃႇ မူဝ်ႇပႅတ်ႈ ၽဝ်ပႅတ်ႈ ယွႆႈပႅတ်ႈ ဢၼ်ပဵၼ်ဢႃႇႁႃႇရ တၢင်းၵိၼ်ႁဝ်းၵိၼ်ၶဝ်ႈၵႂႃႇၼၼ်ႉ လႆႈဢမ်ႇၶႅမ်ႉလႅပ်ႈလီ ၼႃႇ။ ၵွပ်ႈၼၼ် ဢၼ်သိၼ်သႄတေလၢတ်ႈၼႆႉ တေလၢတ်ႈပဵၼ်သွင်ပိူင် ပိူင်ၼိုင်ႈ ပဵၼ်ဢႃႇႁႃႇရတၢင်းၵိၼ် တီႈႁဝ်းလူဝ်ႇလႆႈဝႄႈ၊ ထႅင်ႈပိူင်ၼိုင်ႈ ဢႃႇႁႃႇရတၢင်းၵိၼ် တီႈႁဝ်းလူဝ်ႇလႆႈၵိၼ် ယဝ်ႉၵေႃႈ ယေႃးၵႃႇၼႆႉ ၸွင်ႇၵေႃႈတေႁၢႆ။ ႁဝ်းမႃးတူၺ်းတူဝ်ၼႆႉ ဢၼ်တီႈသိၼ်သႄဝႃႈ ႁႂ်ႈဝႄႈၼၼ်ႉ ႁႂ်ႈဝႄႈၼူမ်း ၼူမ်းတင်းသဵင်ႈ ၼူမ်းဝူဝ်း ၼူမ်းပႄႉ ၼူမ်းသင်ၵေႃႈ ၼူမ်းတင်းသဵင်ႈ ၶေႃႈထူၼ်ႈၼိုင်ႈဢႃႇၼႃႇ ဝႄႈၼူမ်း။ ၶေႃႈထူၼ်ႈသွင် ဝႄႈၼိူၺ်း ၼိူၺ်းၵေႃႈ ၼူမ်းမႃးႁဵတ်းၼၼ်ႉၼႃႇ ထေႃးပၢတ်ႇ ၼိူၺ်းၼေႃႈ ပဵၼ်ထေႃးပၢတ်ႇ။ ထေႃးပၢတ်ႇ။ ၶေႃႈထူၼ်ႈသၢမ် ဝႄႈဢၢႆႉသၶရိမ်း ဢၢႆႉတိမ်း ဢၢႆႉတိမ်းၼႃႇ။ ၵွပ်ႈၼႂ်းၼူမ်းဝူဝ်းၼၼ်ႉ မၼ်းတေမီးယူႇ သၢၼ်သွင်မဵဝ်းၶႃႈ။ ၼိုင်ႈ ပိူၼ်ႈႁွင်ႉဝႃႈ လဵၵ်းတူတ်ႉ။ လဵၵ်းတူတ်ႉတူဝ်ၼႆႉၼႆႉ တေႁဵတ်းႁႂ်ႈႁဝ်းပဵၼ်ၽုမ်းၽႄႉ၊ တေႁဵတ်းႁႂ်ႈႁဝ်းၸၢမ်၊ တေႁဵတ်းႁႂ်ႈႁဝ်းၶၼ်ၵွင်ႈၶူႈၼင်၊ တေႁဵတ်းႁႂ်ႈႁဝ်းတွင်ႉၵႂႃႇၶီႈႁႄႉ။ ယဝ်ႉၵေႃႈ ထႅင်ႈတူဝ်ၼိုင်ႈ ပိူၼ်ႈႁွင်ႉဝႃႈ ၶေႇသိၼ်ႇ။ ၶေႇသိၼ်ႇ ၼႂ်းၼူမ်းဝူဝ်းၼၼ်ႉ ၼႂ်းၼူမ်းၼၼ်ႉၼႃႇ တေႁဵတ်းႁႂ်ႈႁဝ်းၶူမ်းၶူမ်းၵၢႆႇၵၢႆႇလႆႈငၢႆႈ၊ ပိူၼ်ႈႁွင်ႉဢွၵ်ႇမုၼ်ႇမၢၼ်ႇ မုၼ်ႇမၢၼ်ႇၼၼ်ႉလႆႈငၢႆႈ။ ယဝ်ႉၵေႃႈ ပဵၼ်ယေႃးၵႃႇတၢင်းၽိဝ်ၼင် ရူၵ်ႈၽိဝ်ၼင်ၼၼ်ႉလႆႈငၢႆႈ။ ႁႂ်ႈဝႄႈသင်ထႅင်ႈၶႃႈၼႆ ႁႂ်ႈဝႄႈၽၵ်းသူတ်း ၽၵ်းသူတ်း ဢၼ်ဝႃႈၼႆႉ ၽၵ်းလိပ်း လိူဝ်သေၽၵ်းလိပ်းၵေႃႈ ပဵၼ်မၢၵ်ႇမႆႉတီႈၸုမ်ႉၼမ်ႉ သႃလီႇၼႆႉ ၸမ်ၼႆၼေႃႈ။ မိူၼ်ၼင်ႇဝႃႈၼႃႇ မိူၼ်ၽၵ်းသလတ်းၼေႃႈ တႆးတေဝႃႈႁိုဝ် ၽၵ်းၵၢတ်ႇ ပၢင်ယူႇယူႇၼႃႇ ၽၵ်းသလတ်းၼႃႇ ယဝ်ႉၵေႃႈ ၽၵ်းၵၢတ်ႇ ဢႅပ်ႉပိူဝ်ႇ သႃလီႇ မၢၵ်ႇတႅင်တဝ်ႈ မၢၵ်ႇပၢဝ်ႉ မၢၵ်ႇၸွၵ်း ယဝ်ႉၵေႃႈ မၢၵ်ႇၵဵင် ပိူၼ်ႈႁွင်ႉမၢၵ်ႇၼၢတ်ႈ ဢၼ်ဝႃႈ သပ်ႉပရူတ်ႉၼႆႉၼႃႇ ၶျိူဝ်းရီႇ ၸွမ်းၼႆႉၼႆႉ ၸုမ်ႉၼမ်ႉတင်းသဵင်ႈ ၼမ်ႉၼမ် ယဝ်ႉၵေႃႈ မၼ်းပဵၼ်ဢၼ်မၢၵ်ႇမႆႉ ဢၼ်ထၢတ်ႈၵတ်း ပေႃးၵိၼ်ၼမ်ပူၼ်ႉတီႈၵႂႃႇၼႆၸိုင် သေဢမ်ႇၵႃး လိူဝ်သေၼၼ်ႉၵႃႈ ၵူၼ်းဢၼ်ၵႆႉၵိၼ်ၼမ်ႉၶႅင် ၵႆႉၵိၼ်ၼမ်ႉၵတ်းတင်းသဵင်ႈ ၸွမ်းၼႆႉၼႆႉ မၼ်းတေႁဵတ်းႁႂ်ႈ ဢုၼ်ႇႁၽုမ်း လွင်ႈၽဵင်ႇပဵင်းၼႂ်းတူဝ်ႁဝ်းၼၼ်ႉ မၼ်းတူၵ်း။ ၵွပ်ႈပိူဝ်ႈ ၵူၼ်းႁဝ်းၼႆႉ မၼ်းပဵၼ်သတ်းလိူတ်ႈဢုၼ်ႇ။ ပေႃးဝႃႈ ဢုၼ်ႇႁၽုမ်ႇၼႂ်းတူဝ်ၶိင်းၶွင်ႁဝ်းၼႆႉ ဢၼ်ပုင်ႇမၢၼ်ႇမၼ်းၼႆႉ မၼ်းလူဝ်ႇယူႇတီႈ 37.6 ဢူင်းသႃႇသႄႇလ်သီႇယတ်ႉ။ ၼႂ်းတူဝ်ၶိင်းၼၼ်ႉ ဢၼ်ပဵၼ်သႄႇလ်တင်းသဵင်ႈၼၼ်ႉ မၼ်းၸင်ႇၵွႆႈႁဵတ်းၵၢၼ်လႆႈလီ။ ၵူၺ်းၵႃႈ ပေႃးႁဝ်းၵိၼ်ဢၼ် ဢႃႇႁႃႇရ တၢင်းၵိၼ် ဢၼ်မၼ်းၵတ်း ဢၼ်မၼ်းယဵၼ် ဢၼ်ပၼ်လွင်ႈၵတ်းယဵၼ်ၼမ်ၼႃႇပူၼ်ႉတီႈၼႆႉ တေႁဵတ်းႁႂ်ႈတူဝ်ႁဝ်းၼႆႉ မၼ်းၵတ်းယဵၼ်ၼႃႇ ပၢႆမိုဝ်းပၢႆတိၼ် ပဵၼ်ပိူၼ်ႈၵတ်းဢိတ်း ႁဝ်းၵတ်းၼမ်လိူဝ်ပိူၼ်ႈ။ ပေႃးဝႃႈႁဝ်းတင်းတူဝ်တင်းၶိင်းႁဝ်း ဢုၼ်ႇႁၽုမ်ႇမၼ်းၵတ်းၼႃႇၼႆၼႆႉ မၼ်းတေႁဵတ်းႁႂ်ႈ ၵူၼ်းၵႆသႄႇလ်ၼႂ်းရၢင်ႇၵၢႆၶွင်ႁဝ်းၼႆႉ မၼ်းႁဵတ်းၵၢၼ်ဢမ်ႇလႆႈလီ မိူၼ်ၼင်ႇၵူၼ်းငဝ်လပ်းႁၢဝ်ၼွၼ်းၼႆႉ လႆႈႁဵတ်းၵၢၼ်။ ၵွပ်ႈၼၼ်လႄႈ ပေႃးႁဵတ်းၵၢၼ်ဢမ်ႇလႆႈလီၸိူင်ႉၼၼ်ၼႆႉ ၼႃႈၵၢၼ်ၸုတ်ႈမူတ်းလူတ်းမူတ်း ၸဝ်ႈ ပိူၼ်ႈႁွင်ႉဝႃႈ ႁဝ်းပဵၼ်ၽုမ်းၽႄႉ။ ဢၼ်ၼႆႉပဵၼ်ဢၼ်ဝႄႈႁႂ်ႈလႆႈၵွၼ်ႇ။ သမ်ႉႁဝ်းသမ်ႉလူဝ်ႇၵိၼ်သင်ၼႆ ၵေႃႈလူဝ်ႇၵိၼ်ဢၼ် ဢႃႇႁႃႇရ တၢင်းၵိၼ်ဢၼ်ပဵၼ်ၽၢႆႇႁွၼ်ႉၼမ်ၶိုၼ်ႈ။ ထၢတ်ႈမႆႈၼမ်ၶိုၼ်ႈ။ ထၢတ်ႈမႆႈၼမ်ၶိုၼ်ႈ မိူၼ်ၸိူင်ႉႁင်ၶႃႈလႃႇ။ ၼမ်ႉၶိင် သူမ် ၼမ်ႉၵၶျၢႆး ၼႆၶႃႈၼေႃႈ။ ထႆးႁဝ်း တႆးႁဝ်းတႄႉမူတ်း ၼမ်ႉမၼ်း ၼူမ်းယႆး မၢၵ်ႇလမ်းယႆးၼႆႉ ပိူၼ်ႈႁဵတ်းႁႅင်ႈ ဢဝ်ၶဝ်ႈတူမ်ႈၵိၼ်ၼႃႇ။ ဢမ်ႇၼၼ်ၵေႃႈ ၵိၼ်မိၼ်ႉၼႃႇ ၵိၼ်မိၼ်ႉ ၵိၼ်မိၼ်ႉ ႁဵတ်းတၢၵ်ႇႁႅင်ႈ ႁဵတ်းပဵၼ်ၽွင် ၵိၼ်ၵေႃႈလႆႈ။ ၵိၼ်ၼမ်ၼမ် ၸွမ်းၼႆႉ ပေႃးၵိၼ်ၼမ်ၼမ် သိုပ်ႇၵၼ်လၢႆလၢႆလိူၼ်မႃး လိူၼ်ပွင်းမႃးၼႆၼႆႉ ၼႂ်းတူဝ်ၼၼ်ႉ ဢၼ်ႁွၼ်ႉၼႆႉ ၵႂႃႇလိုပ်ႈပႅတ်ႈ ဢၢႆၵတ်းၼႆၼႆၵေႃႈ ၼႃႇ လွင်ႈဢၼ်ႁဝ်းပဵၼ်မွင်ၶေႃး ႁွပ်ႇၶိုတ်ႇ ၸွမ်းၼၼ်ႉၼႆၵေႃႈ တေလီၶိုၼ်ႈ ယဝ်ႉၵေႃႈလီၶိုၼ်ႈ သုတ်းဝၢႆးလိုၼ်းမႃးၵေႃႈ တေႁၢႆၵႂႃႇ တႄႉတႄႉယဝ်ႉၼႆ ၼႃႇ။ ႁဝ်းလၢတ်ႈပၼ်တင်းသွင်ၽၢႆႇဢႃႉ ဝႃႈပၢႆးပိၺ်ႇၺႃႇ ဢၼ်လွင်ႈႁူင်းၸုၺ်ႉ တင်းယႃႈယႃ ဢၼ်ပဵၼ်ႁႃလႆႈငၢႆႈမၼ်း ၼႃႇ။ ပေႃးႁဝ်းၵိၼ်ဢႃႇႁႃႇရ တၢင်းၵိၼ် ႁဵတ်းၸွမ်းၼင်ႇပၵ်းပိူင်သိၼ်သႄႇလၢတ်ႈၵႂႃႇၼႆႉ ၼႃႇ ၵေႃႈတေၸွႆႈႁဵတ်းႁႂ်ႈၽုမ်းၽႄႉႁဝ်းၼႆႉ ႁၢႆၶၢတ်ႇလႆႈ ၼႂ်းၶၢဝ်းတၢင်းလိူၼ်ပွင်း ဢမ်ႇလၢႆလိူၼ်ၼေႃႈ။ ပေႃးဢမ်ႇလူဝ်ႇၵႂႃႇၵိၼ်ယႃႈၵႄႈၽႄႉတေႃႇၸူဝ်ႈၼႃႇ။ ၵွပ်ႈၼၼ် ႁဝ်းသိၼ်သႄႇယွၼ်းသူးတွင်းႁႂ်ႈပီႈၼွင်ႉဢၼ်ထၢမ်ၶဝ်ႈမႃးၼၼ်ႉၵေႃႈ ၸိူဝ်းႁၢႆၸိူဝ်းၶႅၼ်းၼႆႉၵမ်း ဢဝ်တီႈပၵ်းပိူင်လၢႆးၵၢၼ် ဢၼ်တီႈသိၼ်သႄႇၼႄႉၼမ်းၼႆႉ ၵႂႃႇႁဵတ်းၶႃႈၼေႃႈ။ ၸိုဝ်ႈၵေႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၵၼ်ၼႆၶႃႈ။ မႂ်ႇသုင်ၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၵႆႈၵေႃႈထွမ်ႇ လွင်ႈပၢႆးယူႇလီ တီႈၸိၼ်သႄႇလႆႈလၢတ်ႈၵႂႃႇယဝ်ႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၵေႃႈ ၵမ်းၼႆႉ သိုပ်ႇတေမႃးတူၺ်းပၼ် မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈၸွင်ႇလီၼႆ ထၢမ်ၶဝ်ႈမႃးၶႃႈ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ မႃးတူၺ်းၵူႈဝၼ်းၵူႈဝၼ်းၼႆ မၢႆၸၢၵ်ႈလၢတ်ႈၼႆႉ မၼ်းဢယေးယႂ်ႇၼႃႇၶႃႈ၊ မၼ်းဢယေးယႂ်ႇၼႃႇ။ မီးၽူႈမီးတၢင်းႁူႉၶဝ်ၸဝ်ႈ လၢတ်ႈၶဝ်ႈမႃးတီႈၶႃႈဝႃႈ ႁဵတ်းသင်လႄႈ လူဝ်ႇတူၺ်းၼႆၼႃႇ။ ၵွပ်ႈပိူဝ်ႈဝႃႈ မၢႆၽူင်းၼႆႉ ပေႃးႁဝ်းလၢတ်ႈတေႃႇၵၼ်ၼႆ မၼ်းၶိုၼ်ႈၵႂႃႇတီႈၵျူဝ်ႇတူႉပုၼ်ႉ၊ ၶိုၼ်ႈၵႂႃႇတီႈၵျူဝ်ႇတူႉ ၾႆးပဵၼ်သၢႆလူင်းၶိုၼ်ႈၵႂႃႇ 10 သဵၼ်ႈၶႃႈၼေႃႈ။ ပေႃးဝႃႈမီး 10 တူဝ် ပဵၼ်သၢႆလူင်းၶိုၼ်ႈၵႂႃႇၼႆ ပေႃးၾႆးၵႂႃႇၸပ်းၽႂ်တီႈၵျူဝ်ႇတူႉ လုၵ်ႉတီႈၵျူဝ်ႇတူႉ ၸင်ႇၶိုၼ်ႈၾႆးပဵၼ်သၢႆလူင်းၵႂႃႇ ၸူးၵေႃႉဢၼ်ႁဝ်းလၢတ်ႈတေႃႇၼၼ်ႉ မၼ်းပဵၼ်ၾႆးၸိူင်ႉၼႆၶႃႈ။ မၼ်းပဵၼ်ၾႆးယူႇၼႂ်းတွင်ႉၽႃႉ ၼႂ်းလူမ်းၼႆႉၶႃႈၼေႃႈ။ ပေႃးတႃႁဝ်းတူၺ်းတႄႉ မၼ်းဢမ်ႇႁၼ်၊ ၵူၺ်းၵႃႈ မၼ်းပဵၼ်သၢႆၾႆးလႅၼ်ႈၶိုၼ်ႈၵႂႃႇဝႆးၼႃႇ။ မၼ်းလီၵူဝ်ၶႃႈ၊ မၼ်းၸၢင်ႈတိူဝ်ႉၶိူၵ်ႈပၢႆးယူႇလီၵူၼ်းႁဝ်းလႄႈ ႁဝ်းမႃးတူၺ်းပၼ်ၵူႈဝၼ်းၵူႈဝၼ်း။ ႁဝ်းၶႃႈ ၸဵၼ်းၸႃးတူၺ်းဝႃႈ ၵူၼ်းမီးပိင်ႇၺႃႇၶဝ်ၼႆႉ ၶဝ်ႁူႉလိူဝ်ႁဝ်းဢႃႈ။ ၵူၼ်းမီးပိင်ႇၺႃႇၶဝ်လၢတ်ႈဝႃႈ လုမ်ႈၾႃႉၼႆႉ မၼ်းပၼ်ႇယူႇတႃႇသေႇၶႃႈဢေႃႈၼႆ ႁဝ်းၶႃႈတမ်းယုမ်ႇၸႃႉ။ ႁဝ်းၶႃႈယုမ်ႇဝႃႈ ၵၢင်ဝၼ်းဢိူဝ်ႈပၼ်ႇ ၵၢင်ဝၼ်းပၼ်ႇႁဝ်းဢိူဝ်ႈ မၼ်းယူႇတၢင်းဢွၵ်ႇ ၶၢမ်ႈႁူဝ်ၵႂႃႇ လူင်းၵႂႃႇတၢင်းတူၵ်း ႁမ်ႉၶိုၼ်းမုၼ်ႁွပ်ႈတူဝ်ႁဝ်း ၶိုၼ်းမႃးတၢင်းဢွၵ်ႇ။ ၵၢင်ဝၼ်းဢိူဝ်ႈပၼ်ႇ ၵမ်ႇၽႃႇၼႆႉ မၼ်းပၼ်ႇၼေႃႈ။ ပေႃးၵမ်ႇၽႃႇပၼ်ႇၼႆ ႁဝ်းလူမ်ႉမူတ်းဢိူဝ်ႈ ၼႆဝႃႈႁဝ်းၸိူင်ႉၼၼ်ၼႃႇ။ မၼ်းၸႂ်ႈၶႃႈ။ ၵူၼ်းမီးပိင်ႇၺႃႇၶဝ်ၸဝ်ႈဝႃႈ လုမ်ႈၾႃႉၼႆႉၶႃႈဢိူဝ်ႈပၼ်ႇ လုမ်ႈၾႃႉဢိူဝ်ႈပၼ်ႇ တႃဝၼ်းၼႆႉမၼ်းပၼ်ႇၶႃႈ။ တႃဝၼ်းၼႆႉမၼ်းပဵၼ်ၸိူင်ႉၾႆးသၢႆယူႇတီႈလႂ်ထွင်ႇႁႂ်ႈၼႆၶႃႈဢိူဝ်ႈ။ ထွင်ဝႆႉတႃႇသေႇၼႆၶႃႈ။ ၵူၺ်းၵႃႈ လုမ်ႈၾႃႉဢၼ်ႁဝ်းယူႇၼႆႉ မၼ်းပၼ်ႇဝႆးၼႃႇလႄႈ မၼ်းဢမ်ႇတၼ်းႁူႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၾူၼ်းဢၼ်ႁဝ်းၸႂ်ႉၼႆႉၵေႃႈ မၼ်းပဵၼ်ထၢတ်ႈၾႆးၶႃႈ။ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈၸႂ်ႉဢၼ်လီမၼ်း။ ပေႃးၸႂ်ႉတူဝ်မီးငိုၼ်းၼႆၵေႃႈ တေပဵၼ်လွင်ႈမီးငိုၼ်းငၢႆႈ။ ပေႃးၸႂ်ႉပဵၼ်တူဝ်ၽၢႆႇမီးပိင်ႇၺႃႇၼႆၵေႃႈ တေၺၢၼ်ႇလီပိင်ႇၺႃႇလီ။ ပေႃးၸႂ်ႉပဵၼ်လွင်ႈပၢႆးယူႇလီၶႅမ်ႉၼႆၵေႃႈ မိူၼ်ၼင်ႇ 9559 ၸိူဝ်းၼႆႉ မၼ်းတေႁဵတ်းႁႂ်ႈၵူၼ်းၵေႃႉၼၼ်ႉ ႁၵ်ႉတူဝ်ႁၵ်ႉၸႂ် ႁၵ်ႉပၢႆးယူႇလီၶိုၼ်ႈမႃး မီးသတိ တေၵိၼ်သင်ႁႂ်ႈပၢႆးယူႇလီၶႅမ်ႉ တေယူႇႁႂ်ႈႁိုဝ်ႁႂ်ႈလွတ်ႈၽေး တေၵႂႃႇလႂ်ႁႂ်ႈဢႃႇယုယိုၼ်းယၢဝ်းၼႆ မၼ်းၶိုၼ်းႁၵ်ႉတူဝ် မၼ်းၶိုၼ်းတူၺ်းတူဝ် မၼ်းၶိုၼ်းတႃႇသေႇ။ ၸင်ႇဝႃႈ ပေႃးၶႂ်ႈယူႇလီၵိၼ်ဝၢၼ်ၵေႃႈ ၸႂ်ႉမၢႆၾူၼ်းယူႇလီၵိၼ်ဝၢၼ်။ မၢႆၾူၼ်းယူႇလီၵိၼ်ဝၢၼ်ၵေႃႈ 959 9599 99599 လူဝ်ႇပဵၼ်ၸိူင်ႉၼၼ်ၵူၺ်း ယူႇလီၵိၼ်ဝၢၼ်ၶႃႈၼၼ်ႉ။ ႁႅင်းလႅင်းပဵၼ် 959 ၼႆၵေႃႈ ပေႃးဝႃႈ မီးလွင်ႈႁၵ်ႉတူဝ်ၶိုၼ်း လွင်ႈတူၺ်းထိုင်တူဝ်ၶိုၼ်း။ ၵူၼ်းၼႆႉ ၵမ်ႈၼမ်ၼႆႉၵေႃႈ ပိူၼ်ႈဢမ်ႇႁၵ်ႉတူဝ် ဢမ်ႇႁၵ်ႉၸႂ် လႃႈလီႈၵိၼ်မဵဝ်းမဵဝ်း မဵဝ်းပိူၼ်ႈဝႃႈ ယႃႇပေၵိၼ်ၵေႃႈ ၵိၼ်ၵွၼ်ႇၼိုင်ႈၵႂႃႇၼႃႇ။ ၵမ်ႈၽွင်ႈၵေႃႈ ၵိၼ်ၶိူင်ႈမိုၼ်းမဝ်းတင်းမူတ်း ပိူၼ်ႈႁွင်ႉယႃႈမဝ်းၵမ်တင်းလၢႆ ၵေႃႈပိူၼ်ႈဢမ်ႇႁၵ်ႉတူဝ် ဢမ်ႇႁၵ်ႉၸႂ်လႄႈၵိၼ်ၼႃႇ။ တူဝ်ၶိင်းၼႆႉၵေႃႈ လႆႈႁပ်ႉဢဝ်ယႃႈဝိူဝ်ႇၶဝ်ႈမႃးၼႂ်းတူဝ်ၶိင်းၼမ် ႁႂ်ႈလႆႈပဵၼ်မဵဝ်းမဵဝ်းၼၼ်ႉၶႃႈ။ ပေႃးႁဝ်းမီးမၢႆၾူၼ်းလီၼႆႉ ႁဝ်းတေႁၵ်ႉတူဝ်ႁဝ်း တေၵိၼ်သင်ႁႂ်ႈမီးၽွၼ်းလီ တေၵိၼ်သင်ႁႂ်ႈလွတ်ႈၽေး တေၵိၼ်သင်ႁႂ်ႈဢႃႇယုယိုၼ်းယၢဝ်းၼႆ မၼ်းမီးသတိ လႄႈႁၵ်ႉတူဝ်ႁဝ်းၶိုၼ်းၼၼ်ႉၶႃႈၼႃႇ။ ပေႃးပဵၼ်ၵူၼ်းႁႃငိုၼ်းၼႆၵေႃႈ ပေႃးပဵၼ်တူဝ်မီးငိုၼ်းၼႆၵေႃႈ မၼ်းတေဝူၼ်ႉဝႃႈ တေႁဵတ်းႁိုဝ်ႁႂ်ႈမီးငိုၼ်း တေႁဵတ်းႁိုဝ်ႁႂ်ႈလႆႈငိုၼ်း တေၵႃႉၶၢႆၸိူင်ႉႁိုဝ်ႁႂ်ႈမျၢတ်ႈ တေသိုဝ်ႉၸိူင်ႉႁိုဝ်ႁႂ်ႈသိုဝ်ႉလႆႈၶၢႆမျၢတ်ႈ တေၵျၢမ်ႇၸိူင်ႉႁိုဝ်ႁႂ်ႈလႆႈငိုၼ်းမႃးလၢႆလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ် ၼႂ်းဝၼ်းလဵဝ်ၵၼ် ၼႂ်းလိူၼ်လဵဝ်ၵၼ် တေႁႃငိုၼ်းၸိူင်ႉႁိုဝ်ႁႂ်ႈလႆႈမႃးလၢႆၽၢႆႇလၢႆတၢင်းၼႆ မၼ်းဝူၼ်ႉပွင်ႇ မၼ်းၸဵၼ်းၸႃးလႆႈ ပုၼ်ႈတႃႇလၢႆးလႆႈငိုၼ်းၼႃႇ ၸင်ႇဝႃႈႁွင်ႉဝႃႈ မၢႆၾူၼ်းမီးငိုၼ်း။ ပေႃးပဵၼ်မၢႆၾူၼ်းယူႇလီၼႆၵေႃႈ တေဝူၼ်ႉလွင်ႈယူႇလီၵိၼ်ဝၢၼ် တူၺ်းၶိုၼ်းတူဝ်ၵဝ်ႇ။ ပေႃးပဵၼ်လွင်ႈမီးငိုၼ်းၼႆၵေႃႈ တေဝူၼ်ႉလွင်ႈငိုၼ်း။ ပေႃးပဵၼ်လွင်ႈမီးပိင်ႇၺႃႇၼႆၵေႃႈ မၼ်းတေပဵၼ်ၵူၼ်းၸႂ်ပွင်ႇၸႂ်လႅင်း ၺၢၼ်ႇလီပိင်ႇၺႃႇလီ ဝူၼ်ႉသင်ၵေႃႈ ၸႂ်ပွင်ႇၸႂ်လႅင်း ၺၢၼ်ႇၽၢႆပိင်ႇၺႃႇၽၢႆ ဢၼ်ၼၼ်ႉႁွင်ႉၽၢႆႇပၢႆးပိင်ႇၺႃႇလီၼႆၶႃႈၼေႃႈ။ ပေႃးဢၼ်ၽၢႆႇမီးဢမ်းၼၢတ်ႈ မီးပႃႇရမီႇၼႆ သမ်ႉထႅင်ႈမဵဝ်းၼိုင်ႈ ပဵၼ်ၽၢႆႇပဵၼ်ၽၢႆႇဝႆႉၶႃႈ ၼႂ်းတူဝ်ၵၼ်ၼၼ်ႉၼႆၶႃႈၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈၸႂ်ႉၸိူင်ႉႁိုဝ် ႁႂ်ႈမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇၼႆၵေႃႈ တိူင်ႇပၢင်ႇမႃးလႆႈၶႃႈ။ မီးပီႈၼွင်ႉထၢမ်ၶဝ်ႈမႃးသွင်ၵေႃႉ မိူဝ်ႈၵႆႈဝႃႈ ႁဝ်းၶႃႈတူၺ်းပေႇတၢင်ႇလုင်းသြႃႇ တွင်ႈသဵင်ႈငိုၼ်းႁႃႉ၊ မၼ်းဢမ်ႇသဵင်ႈၶႃႈ။ တူၺ်းလၢႆးၵၢၼ်ၸိၼ်းသေၵေႃႈ ဢမ်ႇသဵင်ႈငိုၼ်းၶႃႈ။ ၵွပ်ႈပိူဝ်ႈႁဝ်းၶႃႈမႃးတင်ႈၸႂ်မႃး ဢၼ်ၸွႆႈပေႃႈမႄႈပီႈၼွင်ႉၶဝ်ၼႃႇ ၼႂ်းၶၢဝ်းယၢမ်း 8 မူင်းထိုင် 10 မူင်းၼႆႉ သူၸဝ်ႈတူၺ်းမႃးလႃႈ ဢမ်ႇသဵင်ႈငိုၼ်းႁႂ်ႈၵေႃႉၶႃႈလူး။ တူၺ်းၸိၼ်းသေၵေႃႈဢမ်ႇသဵင်ႈ တူၺ်းၶႃႈၵေႃႈဢမ်ႇသဵင်ႈ။ ပေႃးဝႃႈတူၺ်းၸိၼ်းသေလႆႈသဵင်ႈလႆႈ မိူဝ်ႈၵႆႈၼၼ်ႉ 10 ၶေႃႈ လူဝ်ႇၸၢႆႇပၼ် ၼိုင်ႈၶေႃႈၵႃႈႁိုဝ် ႁႃႉ ၼိုင်ႈၶေႃႈ 1,000 ၵေႃႈ 1,000 ၼိုင်ႈၶေႃႈ 100 ၵေႃႈ 10 ၼေႃႈ ၼၼ်ႉၼႃႇ ဢမ်ႇသဵင်ႈၶႃႈ။ တူၺ်းလၢႆးၵၢၼ်ၸိၼ်းသေၵေႃႈဢမ်ႇသဵင်ႈ တူၺ်းလၢႆးၵၢၼ်ၶူးမိူင်းလီၵေႃႈဢမ်ႇသဵင်ႈ။ ၼႂ်းၶၢဝ်းယၢမ်းဢၼ်မႃးလၢတ်ႈၸိူင်ႉၼႆၼႆႉ ယႃႇပေၵူဝ်သဵင်ႈငိုၼ်းၶႃႈ။ ထၢမ်ၶဝ်ႈမႃးၶႃႈ ဢမ်ႇလႆႈသဵင်ႈငိုၼ်း ဢမ်ႇလႆႈၸၢႆႇငိုၼ်းၶႃႈ။ မီးယူႇသွင်ၵေႃႉ မိူဝ်ႈၵႆႈထၢမ်ဝႃႈ ႁဝ်းၶႃႈတေတူၺ်းပေႇတၢင်ႇတွင်ႇလုင်းသြႃႇဢဝ်ငိုၼ်းႁႃႉ ဢမ်ႇဢဝ်ၶႃႈလူး။ ၼႂ်းၶၢဝ်းယၢမ်းတူဝ်လဵဝ်ၼႆႉ ႁဝ်းၶႃႈမႃးထၢႆႇထွတ်ႈသူတ်းၼႆႉ ဢမ်ႇဢဝ်ငိုၼ်းၽႂ်ၵေႃႉၶႃႈၼႃႇ။ တူၺ်းၶဝ်ႈမႃးလႆႈ ထၢမ်ၶဝ်ႈမႃးလႆႈၶႃႈ ၵူႈၵေႃႉၶႃႈၼေႃႈ။ ယိၼ်းလီၶႃႈ။ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ။ တင်ႈတႄႇတူၺ်းဢဝ်ၶႃႈ ၵမ်းၼႆႉ တူၺ်းဢဝ်ၶႃႈ တူၺ်းဢဝ်ၶႃႈ။ ၵူတ်းသျႄးပၼ်ၶႃႈၼေႃႈ ၵူတ်းသျႄးပၼ် ယိၼ်းၸူမ်းမႃးၶႃႈ။ သျႄးယဝ်ႉၶႃႈ။ 0946980051 သုၼ်ၼမ်ၼႃႇၶႃႈ ႁႃမႂ်ႇၶႃႈၼေႃႈ။ ၵုမၢၼ်းထွင်းဝႃႈၼႆ ၸိုဝ်ႈၼႆႉၼႃႇ 0839828526 ၼႃႇ။ ၶႅမ်ႉမူတ်းၶႃႈၼေႃႈ ၶႅမ်ႉမူတ်းၶႃႈ။ ၸိုဝ်ႈၽွင်ႈ ၵုမၢၼ်းထွင်းၼေႃႈ။ ၵုမၢၼ်းထွင်းၼႆႉ မၼ်းပဵၼ်ၵႂၢမ်းပႃႇလိၶႃႈ။ ၵုမႃႇရၼႃႇ ပဵၼ်လုၵ်ႈဢွၼ်ႇ၊ ထွင်းၵေႃႈပဵၼ်ၶမ်း၊ ၵႂၢမ်းတႆးႁဝ်းပိူၼ်ႈဝႃႈ လုၵ်ႈဢွၼ်ႇတၢႆၽၢႆၼႆဝႃႈၼႃႇ။ ၼိင် ၸႂ်ယဵၼ် 0944139778 ၼႃႇ။ မီး 13 ၶႃႈၼေႃႈ။ ပေႃးၸႂ်ႉဢၼ်တီႈမီး 13 ၼၼ်ႉ တေပဵၼ်ၵူၼ်းၸႂ်လီ၊ ပေႃးမီး 13 ၼႆႉ တေပဵၼ်ၵူၼ်းၸႂ်ဝႆး ၸႂ်ၵႅမ်ႇ ၸႂ်လမ်ငၢႆႈ တေႃးသယႂ်ႇ ၸၢင်ႈၵိူတ်ႇဢုပတ်ႉတိႁဵတ်ႇငၢႆႈၶႃႈ။ ပေႃးဝႃႈ 13 ၼႆႉ ပေႃးဝႄႈလၢတ်ႈလႆႈၵေႃႈ ႁႂ်ႈဝႄႈၶႃႈၼႃႇ။ ၼိင် ၸႂ်ယဵၼ်ၼႃႇၶႃႈၼႃႇ။ ၵမ်းၼႆႉႁမ်ႉ မႃႇၼႃႉဢီႈသင် မႅၼ်ႈမႃႇၼႃႉၼႆၶႃႈ။ လႄႈၵေႃႈ 089 457 9649 ဢၼ်ၼႆႉလီၶႃႈ။ ယဝ်ႉၵေႃႈ သျႄးယဝ်ႉၶႃႈ ယိၼ်းၸူမ်းၶႃႈ သျႄးပၼ်ၼမ်ၼမ်ၶႃႈ။ 062 749 0647 ဢၼ်ၼႆႉမီး 06 ၶႃႈၼေႃႈ ႁၢမ်ဝႆႉၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 099 247 9829 ၶႃႈၼေႃႈ။ ၶႅမ်ႉၶႃႈဢေႃႈ ၶႅမ်ႉတႄႉတႄႉၶႃႈ။ ၸိုဝ်ႈဝႃႈ လူႇၼႆၶႃႈ ၸၢႆးလူႇၶႃႈ ၼၢင်းလူႇ ႁႂ်ႈႁူႉ လူႇ လူႇ 094 6943 လႄႈၵေႃႈ 055 ၼႃႇ ႁၢမ်ဝႆႉၶႃႈ။ ပေႃးၶႃႈႁိုင်ၶႅမ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်း။ เจ็บไม่รู้จักจำ 094 721 9611 ၶႃႈ။ ဢၼ်ၼႆႉ ႁၢမ်ဝႆႉၶႃႈၼေႃႈ။ ပေႃးဝႃႈ 7221 ၼႆႉ ပိူၼ်ႈၸႂ်ႉၶႃႈၵူၺ်း။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 065 346 5922 ဢေႃႈၶႃႈ ၼႃႇ ပဵၼ်ၵူၼ်းယိင်းႁႃႉ ၵူၼ်းၸၢႆး။ ပေႃးပဵၼ်ၵူၼ်းယိင်းၵေႃႈ ၸႂ်ႉၼႄႇၼႃႇ၊ တႄႇဝႃႈ ပေႃးပဵၼ်ၵူၼ်းၸၢႆးတႄႉ ၼႄႉၼမ်းႁႂ်ႈလႅၵ်ႈမႂ်ႇ ႁႃထႅင်ႈဢၼ် ဢၼ်ပဵၼ်ၸႂ် ၸႂ်ႁႂ်ႈၵႅၼ်ႇၶႅင်လိူဝ်ၼႆႉ။ ပေႃးၵူၼ်းၸၢႆးၼႆႉ ပေႃးဢဝ် 22 ဝႆႉတၢင်းၼႃႈၼႆႉ ႁႆႈ ၵႆႉႁႆႈ ၵႆႉၼမ်ႉတႃဢွၵ်ႇငၢႆႈၼႃႇ။ ပေႃးတုမ်ႉတိူဝ်ႉၸႂ်ဢိတ်းၵေႃႈ ၸႂ်လဵၵ်ႉႁႆႈႁႆႈတိၵ်းတိၵ်းၼႃႇ။ ၵေႃႈမၼ်း 22 ၼႆႉ ပဵၼ်တႃႇၵူၼ်းယိင်းၵူၺ်းၶႃႈ။ ၼၢႆးသၢႆလီ လုင်းၶမ်း 082 416 17 797 7997 ၼႃႇၶႃႈ။ ၵေႃႈၸႂ်ႈလႅဝ်ၶႃႈၼႃႇ ၸႂ်ႈလႅဝ် သျႄးယဝ်ႉၶႃႈ ယိၼ်းၸူမ်းၶႃႈ။ 063 34 73 6611 ဢၼ်ၼႆႉမီး 73 ၶႃႈ ပေႃး 73 ၼႆႉ ႁၢမ်ဝႆႉၶႃႈ။ ၼွင်ႉၽွၼ်း 063 407 1822 ႁၢမ်ဝႆႉၶႃႈၼေႃႈ ႁၢမ်ဝႆႉၶႃႈ။ ပႃႇတွင်ႉၵၢၼ်ၼႃႇ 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 သျႄးၶႃႈ 099 269 3368 ၼႆႉ ၸႂ်ႈလႅဝ်ၶႃႈ။ ၼွၼ်းၽၼ်မိူင်းသူႈၼႆႉၼေႃႈ ၼွၼ်းၽၼ်ႁၼ်မိူင်းသူႈ 094 892 2600 ဢၼ်ၼႆႉ လႅၵ်ႈမႂ်ႇၵၼ်ၼႃႇ။ ၼွၼ်းၽၼ်ႁၼ်မိူင်းသူႈၼႆႉ လႅၵ်ႈမႂ်ႇ ဢမ်ႇလီၶႃႈ။ ၵေႃႉၼႆႉၵေႃႈ မႃးထႅင်ႈၶႃႈၼေႃႈ မႃႇၼ မႃႇၼ 094 82 32 259 ဢၼ်ၼႆႉလီၶႃႈ လီဢႃႈ ၸႂ်ႉၼႆလႄႈၼႃႇ။ လႄႈၵေႃႈ ၼိင်ၸႂ်ယဵၼ် 094 439 7748 ၸႂ်ႈလႄႈၶႃႈ ၼႆႉၸႂ်ႈလႄႈၼႃႇ။ ၵူၺ်းၵႃႈ ဝႆႉသတိသူပ်းၵမ်း ပေႃးဝႃႈ 439 ၼၼ်ႉၼႃႇ ၵႆႉလႆႈဝႃႈသိုဝ်ႈဝႃႈသႅတ်ႈတင်းပိူၼ်ႈၼႃႇ။ ပေႃးႁဝ်းတေလၢတ်ႈထႅင်ႈၵေႃႈ သတိဝီႇရိယ ဝူၼ်ႉလွင်ႈၼႃႈလွင်ႈလင် ဝူၼ်ႉတူၺ်းၶႅမ်ႉၶႅမ်ႉ ဝႃႈၸင်ႇၵွႆႈလၢတ်ႈၼေႃႈ တေဢမ်ႇလႆႈၼွင်ႇတႃႉဝၢႆးလင်။ သျႄးယဝ်ႉၶႃႈ 063 482 3311 ႁၢမ်ဝႆႉၶႃႈ ႁၢမ်ဝႆႉ။ သျႄးယဝ်ႉၶႃႈ 080 895 7172 ၶႃႈၼေႃႈ 72 ၼႆႉ ႁၢမ်ဝႆႉၶႃႈ။ ယဝ်ႉၵေႃႈ ၼၢင်းလၢဝ် 094 79 17618 ဢၼ်ၼႆႉမီး 76 ၶႃႈ ႁၢမ်ဝႆႉၼေႃႈ။ ၼွင်ႉၽွၼ်း 099 370 5568 ႁၢမ်ဝႆႉၶႃႈ ပေႃးဝႃႈမီး 370 ၼႂ်းၵၢင်ၶႃႈ။ ဢၼ်ၼႆႉၶႅမ်ႉၶႃႈၼႃႇ ၶႅမ်ႉဢႃႈ။ ဢၼ်တီႈတႅမ်ႈၶဝ်ႈမႃးၼႆႉ ၶႅမ်ႉၵျႃႉၶႃႈ။ ၼၢႆးသၢႆလီ လုင်းၶမ်းၼႃႇ။ ယဝ်ႉၵေႃႈ လူႇလူႇ 063 တေၸမ်ၸမ်ဢိတ်းၼႃႇ။ 063 088 599 မၼ်းမီး 06 ၶႃႈ၊ ပေႃး 06 ၼႆႉ ႁဝ်းႁႃမႂ်ႇၶႃႈ။ 608 ပုၼ်ထွင်း ၸၼ်ပုၼ်ထွင်း 062 88 63325 ဢၼ်ၼႆႉလီၶႃႈ။ ၶမ်း 087 659 5560 ၼၢင်းလမ် ႁႃမႂ်ႇၶႃႈ ႁႃမႂ်ႇၶႃႈ ဢမ်ႇလီၶႃႈ။ ၼွၼ်းၽၼ်မိူင်းသူႈၼႆႉ ဢမ်ႇလီၶႃႈ ႁႃမႂ်ႇႁႂ်ႈၼႃႇ။ 094736670 ၼႆႉ ႁႃမႂ်ႇၼႃႇ။ ၼွၼ်းၽၼ်မိူင်းသူႈၼႆႉ ဢမ်ႇလီၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ၽႃႉၶႅၵ်ႇတူဝ်ႈ 0924655596 ဢေႃႈ ၶႅမ်ႉၵႅၵ်ႉၵႅၵ်ႉၶႃႈ။ ၽႃႉၶႅၵ်ႇတူဝ်ႈၼႆႉ ၶႅမ်ႉတႄႉ ၶႅမ်ႉတႄႉတႄႉၶႃႈ။ ၶႅၵ်ႇမိူင်းၵူၼ်းၶႃႈၼေႃႈ။ သျႄးယဝ်ႉၶႃႈ 0806636308 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ယဝ်ႉၵေႃႈ 0187653151 ဢၼ်ၼႆႉပဵၼ် ၼၼ်ႉ ပိူဝ်းထူဝ်းတီႈမိူင်းလႂ်ၵေႃႈ ယၢမ်ႈထၢမ်မႃးၼႆႉ 01 ၼႆႉပဵၼ် ယၢင်ႇၵေႃႈ ဢိၼ်ႇတူဝ်ႇၼီးသျႃးၼႆႉႁႃႉ။ ဢၼ်ၼၼ်ႉတႄႉ မၼ်းပဵၼ် မၼ်းလိူၵ်ႈဢမ်ႇလႆႈၶႃႈ တီႈမိူင်းၼၼ်ႉတႄႉ တိုၼ်းၶိုၼ်ႈ 01 ၵူႈဢၼ်ၶႃႈၼေႃႈ။ ယဝ်ႉၵေႃႈ ၽူၼ်မိူင်းၼၢႆး 0837377007 880 ၶႃႈၼေႃႈ ႁႃမႂ်ႇၶႃႈ။ သျႄးယဝ်ႉၶႃႈ 0886632691 ဢၼ်ၼႆႉၶႅမ်ႉမႃးၶႃႈၼေႃႈ။ ပေႃးဝႃႈသူၸဝ်ႈၵႂႃႇသိုဝ်ႉၼႆႉၼႃႇ သူၸဝ်ႈႁႂ်ႈလိူၵ်ႈဢဝ်တူဝ်မီးငိုၼ်းမၼ်းမႃးၸႂ်ႉ။ တူဝ်မီးငိုၼ်းၼၼ်ႉ မၼ်းမီးၼမ်ၼႃႇ ပေႃးၶႂ်ႈမီးငိုၼ်းၼႆႉၼႃႇ။ ၵူၺ်းၵႃႈ ပေႃးဝႃႈႁႂ်ႈၵျႃႉၵျႃႉ ပေႃးၼႆတႄႉ မၼ်းလူဝ်ႇထၢမ်လုင်းသြႃႇ ႁဵတ်းၼႃႈၵၢၼ်သင်၊ ပေႃးပဵၼ်ၵူၼ်းၶၢႆတမ်သူမ်ႈ ပေႃးပဵၼ်ၵူၼ်းၶၢႆၶဝ်ႈၽၵ်း ပေႃးပဵၼ်ၵူၼ်းၵႃႉၵူၼ်းၶၢႆ ၶႃႈတေၵႂႃႇသိုဝ်ႉၸိူင်ႉၼႆၸိူင်ႉၼႆ ထူဝ်းထၢမ်လုင်းသြႃႇၼႃႇ။ ဢမ်ႇလႆႈသဵင်ႈငိုၼ်း သူၸဝ်ႈၵူဝ်သဵင်ႈငိုၼ်းၵေႃႈ တိုၼ်းဢမ်ႇလႆႈသဵင်ႈၵူၺ်း။ ထူဝ်းထၢမ်မႃး ႁႂ်ႈမႅၼ်ႈၸွမ်းၼႃႈၵၢၼ်သူၸဝ်ႈၼၼ်ႉၼႃႇ။ ပေႃးဝႃႈသူၸဝ်ႈႁႃဢမ်ႇလႆႈ မႃးသိုဝ်ႉတီႈလုင်းသြႃႇၼၼ်ႉၼႃႇ ၸင်ႇၵွႆႈဝႃႈၵၼ်။ ၵူၺ်းၵႃႈ ပေႃးသူၸဝ်ႈႁႃလႆႈ ၶႃႈတေလၢတ်ႈၼႄသူၸဝ်ႈ ႁႂ်ႈမႅၼ်ႈၸွမ်းၼႃႈၵၢၼ်သူၸဝ်ႈၼၼ်ႉ။ ပေႃးသူၸဝ်ႈၶၢႆသူမ်ႈတမ် ႁႂ်ႈၶၢႆလီၵူႈဝၼ်းၵူႈဝၼ်း ႁဝ်းမၢႆၽူင်းႁဝ်းလူဝ်ႇၸႂ်ႉသင်။ ပေႃးၶၢႆၶဝ်ႈၽၵ်း ႁႂ်ႈပိူၼ်ႈမႃးသိုဝ်ႉၵိၼ်ၼမ်ၼမ် ႁႂ်ႈၶၢႆလီၵူႈဝၼ်း တေလႆႈၸႂ်ႉမၢႆၽူင်းၸိူင်ႉႁိုဝ်။ ပေႃးၶႃႈၶၢႆၶူဝ်း ႁႂ်ႈၶၢႆလႆႈၵူႈဝၼ်း တေၶၢႆလႆႈၼမ်ၼမ် ၸႂ်ႉမၢႆၽူင်းၸိူင်ႉႁိုဝ်။ ပေႃးၶႃႈႁဵတ်းၼႃႈၵၢၼ်မဵဝ်းၼႆႉ ႁဝ်းၵေႃႈ မၢႆၽူင်းၶႃႈၼႆႉ ႁႂ်ႈမႅၼ်ႈၸွမ်းၼႃႈၵၢၼ်ၶႃႈၼႆႉ ၸႂ်ႉၸိူင်ႉႁိုဝ်ၼႆၵေႃႈ ထၢမ်လႆႈၼႃႇ ထၢမ်လုင်းသြႃႇ။ လုင်းသြႃႇမိူင်းလီၵေႃႈၼႆႉ ပိူဝ်းထူဝ်းတီႈယူႇတၢင်းလင်ၼႆႉ 0887896916 ၼႆႉၼႃႇ 0887896916 ၶႃႈၼေႃႈ။ ႁႂ်ႈသူၸဝ်ႈထၢမ်မႃး ပေႃးဝႃႈႁဝ်းၵႆႉဢုပ်ႇၵၼ် ၵႆႉလၢတ်ႈတေႃႇၵၼ်ၼႆ မၼ်းလႆႈတၢင်းႁူႉၶႃႈဢေႃႈ လႆႈတၢင်းႁူႉ။ ပေႃးဝႃႈသူၸဝ်ႈထၢမ်ႁဝ်းႁေ ၵႂႃႇသိုဝ်ႉၼႆၼႆႉ သင်ဝႃႈသူၸဝ်ႈသိုဝ်ႉလႆႈၼႆၵေႃႈ မၼ်းဝႆႉၸႂ်ဢႃႈၼႃႇ ဝႆႉဝၢင်းၸႂ်ဝႃႈ တိုၼ်းမႅၼ်ႈႁဝ်းဢႃႈ ၼႆၼၼ်ႉၼႃႇ။ ပေႃးႁဝ်းဢမ်ႇထၢမ် ပေႃးႁဝ်းၵႂႃႇသိုဝ်ႉဢၼ်ၵူၺ်းၼႆ လီတဵင်ႈလီယူႇ ၵႃႈဢၼ်တေဢမ်ႇမႅၼ်ႈႁဝ်းၵေႃႈလႆႈၼႃႇ လီတဵင်ႈလီယူႇ ဢၼ်ဢၢတ်ႇၸႃႇဢမ်ႇမႅၼ်ႈႁဝ်းၵေႃႈလႆႈ။ ပေႃးႁဝ်းႁႂ်ႈၵျႃႉၼႆ ႁဝ်းလူဝ်ႇထၢမ်သလႃႇ ႁႂ်ႈၵႂႃႇသိုဝ်ႉ သိုဝ်ႉဢဝ်ႁႂ်ႈမႅၼ်ႈႁဝ်းၼၼ်ႉၼႃႇ။ ပေႃးမႅၼ်ႈႁဝ်းၼႆ ႁၼ်ဢၵျူဝ်းၵမ်းလဵဝ်ၶႃႈ။ ၸႂ်ႁၵ်ႉတီႈၵႆ ၸႂ်ႁၵ်ႉဝႆႉတီႈသူၼႆႉ 06180202360 ႁႃမႂ်ႇၶႃႈ ႁႃမႂ်ႇ။ ယဝ်ႉၵေႃႈ ၶမ်း ဢၼ်ၼႆႉ 0921806554 ႁႃမႂ်ႇၶႃႈ ႁႃမႂ်ႇၶႃႈ။ ႁႂ်ႈမီးသုၼ်တူဝ်လဵဝ်ၵူၺ်းၶႃႈ ဝႃႈႁႂ်ႈၶႅမ်ႉၼႆႉ ဢဝ်သုၼ်တူဝ်လဵဝ်ၵူၺ်း။ 0928945833 ဢၼ်ၼႆႉလႆႈၶႃႈ ၸႂ်ႈလႆႈၼေႃႈ။ ၼၢႆးသႃလီ လုင်းၶမ်းၼႆႉၼေႃႈ ဢၼ်ၼႆႉႁၢႆယဝ်ႉၶႃႈယဝ်ႉ မၼ်းလႆႈမႃးဢဝ်ၸဵတ်းတူဝ်ၼႃႇ လႆႈမႃးၸဵတ်းတူဝ်ၵူၺ်းၶႃႈ။ 0884256 ၼႆၶႃႈ။ ပေႃးဢမ်ႇမီးသုၼ်ၼႆၵေႃႈ လီဝႃႈ ၸဵတ်းတူဝ်တီႈၼႆႈမႃးၼႆႉ။ တႄႇဝႃႈ ပေႃးၼႂ်းၸဵတ်းတူဝ်ၼႆႉ ယႃႇႁႂ်ႈမီးသုၼ်ၼႆႉ၊ ၼႂ်းၸဵတ်းတူဝ်ၼႆႉၼႃႇ ယႃႇႁႂ်ႈမီးသုၼ်ၼႃႇ။ ၼႂ်းၸဵတ်းတူဝ်လင် ယႃႇႁႂ်ႈမီးသုၼ်လႃးလႃး ႁႂ်ႈပဵၼ်တူဝ်လီလၢႆလၢႆၵႃႈ။ 062 456 3579 ဢၼ်ၼႆႉလီယဝ်ႉၶႃႈၼႆႉ ၵေႃႉၼႆႉသိုဝ်ႉမႃးၼႆႉၼႃႇ။ ပေႃးသူႁၵ်ႉႁဝ်း ယႃႇၵဝ်းထႅင်ႈၵေႃႉမႂ်ႇ ဢၼ်ၼႆႉသိုဝ်ႉလႆႈ မၢႆၽူင်းလီယဝ်ႉၼႃႇ။ မိူဝ်ႈၵႆႈတူၺ်း တူၵ်းၶၢႆၶႃႈ ဢေႃႈ တူၵ်းၶၢႆပႅတ်ႈၼေႃႈ။ 080 662 6308 ဢမ်ႇလီၶႃႈ ႁႃမႂ်ႇၼႃႇ။ ယဝ်ႉၵေႃႈ ၼွင်ႉဢွၼ်ႇၼႆႉႁႃႉ ၼွင်ႉဢွၼ်ႇ ၶူၼ်းလိူမ်ၶႃႈ 099 220 060 ၼမ်ၼႃႇၶႃႈ သုၼ်ၼမ်ၼႃႇ လႅၵ်ႈႁႂ်ႈႁႃမႂ်ႇ ႁႃမႂ်ႇၶႃႈၼေႃႈ သုၼ်ၼမ်ၼႃႇ။ လၵ်ႉလဵဝ်ၸႂ်လဵဝ် 061 968 1496 ၼႃႇ မီး 81 ၼႆႉလႄႈ သတိဢႃႉ သတိပိူၼ်ႈလႅၼ်ပိူၼ်ႈၵဝ်း ႁဝ်းႁဵတ်းၵၢၼ်သင်ၵေႃႈ ပိူၼ်ႈမီးလွင်ႈၵမ်ႉထႅမ်ဢႃႉ လွင်ႈႁူႉၵျေးၸူးဢႃႉ ၸိူင်ႉၼႆ ႁဝ်းမီးဢႃႉၼႃႇ။ သျႄးယဝ်ႉၶႃႈ 088 663 2691 ဢၼ်ၼႆႉ မိူဝ်ႈၵႆႈၵေႃႈထၢမ်ဢႃႉ ၶႅမ်ႉမႃးၶႃႈၼႃႇ ၶႅမ်ႉတႄႉတႄႉၶႃႈ ႁဝ်းၶႃႈတွင်းၼႃႇ ၼႃႇ မိူဝ်ႈၵႆႈဢၢၼ်ႇၵမ်းဢႃႉ ၶႅမ်ႉမႃးၶႃႈ။ သိၼ်ႇယုၼ်ႉ ၼႃႇၶႃႈယဝ်ႉ 086 433 4575 ၼေႃႈ။ ပေႃးထၢမ်ဝႃႈ ၸွင်ႇၸႂ်ႉလႆႈၼႆတႄႉၵေႃႈ ၸႂ်ႉလႆႈ။ ၵူၺ်းၵႃႈ ပေႃးဝႃႈထၢမ်ဝႃႈ ၸွင်ႇမီးငိုၼ်းၼႆတႄႉ မၼ်းမီးငိုၼ်းၵႃႈ ၼႃႇ မီးငိုၼ်း တူဝ်ငိုၼ်းပႃးၶႃႈ မၼ်းပႃးတူဝ်ငိုၼ်း။ 099 267 4715 ၵေႃႉၼႆႉမီး 67 ၶႃႈ။ ၼၢင်းလၢဝ်ၼႆႉၼႃႇ 67 67 ၼႆႉ လႆႈပႆႇၶႅမ်ႉၶႃႈ။ ထႅင်ႈ 5 မိၼိတ်ႉ ထႅင်ႈ 5 မိၼိတ်ႉ။ မႂ်ႇသုင်ၶႃႈ ပေႃႈသြႃႇ တူၺ်းပၼ်ၶႃႈဢိတ်းၼိုင်ႈၶႃႈ။ ၶွပ်ႈၸႂ်ၶႃႈ ဝႃႈၼႆ။ ဢသၢၵ်ႈ 51 ၼႃႇၶႃႈ။ สวัสดีครับ เชิญครับ သျႄးယဝ်ႉၶႃႈ 095 095 096 4296 ဢေႃႈ။ ဢၼ်ၼႆႉ 624 426 ၼႆႉ မႅတ်ႉတႃႇလီထူၼ်ႈဢဝ်ၼႆႉ မႅတ်ႉတႃႇလီထူၼ်ႈဢဝ်ၼႆႉ ၸိုဝ်ႈႁၢင်ႈၼႆႉ ၼၢႆးထွၼ်း သွႆႈသႅင်ၶမ်း ၼႃႇၶႃႈ။ ၼၢႆးထွၼ်း သွႆႈသႅင်ၶမ်း ၼႃႇၶႃႈ ၶႃႈ ၶႅမ်ႉဢေႃႈၶႃႈ။ ႁဝ်းဝႃႈ ဢၼ်တီႈၼႂ်းၸုမ်းတၢင်းလင် ၶႅမ်ႉၵႄႈၼေႃႈ ၼၢႆးထွၼ်း သွႆႈသႅင်ၶမ်း ဢၼ် ယိၼ်းလီတူၺ်းၼႃႇ ယိၼ်းလီတူၺ်း ယိၼ်းလီၸွမ်းၶႃႈ ယိၼ်းလီၸွမ်းၶႃႈ ယိၼ်းၸူမ်းၸွမ်းၶႃႈၼႃႇ။ သိုဝ်ႉၺႃး ၼမ်ႇပၢတ်ႈၽူင်းလီၵေႃႈ မိူၼ်ပိူၼ်ႈၵႂႃႇၶုတ်းလိၼ်ၼႂ်းသူၼ်ႁေ ၺႃးၶမ်းၶႃႈဝႃႈ ၵႂႃႇဝဵၵ်ႉသူၼ်ၼႂ်းသူၼ်ႁေ ၶုတ်းၺႃးၶမ်းၼႃႇ မိူၼ်ၼၼ်ၼႃႇ။ ပေႃးၵႂႃႇသိုဝ်ႉၺႃးမၢႆၽူင်းလီၵေႃႈ ၵႂႃႇႁဵတ်းသူၼ်ႁေ ၶုတ်းလႆႈမေႃႈၶမ်းၼႂ်းသူၼ်ၼႃႇ ၼႃႇ။ 089 429 5521 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇ။ 094 707 7631 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ ယွၼ်ႉႁၵ်ႉလႄႈပွင်ႇၸႂ် 099 ဢွၵ်ႇၵၼ်တေႃႇၶႃႈ 095 1152 328 ၼႆႉ ၸႂ်ႉလႆႈၶႃႈ။ ၸႂ်ႉလႆႈ ၵူၺ်းၵႃႈဝႃႈ ၵေႃႈၸႂ်ႉလႆႈၼၼ်ႉၼႃႇၼေႃႈ တေႃႇတဵၼ်းၼေႃႈၼႆႉ။ ဢၼ်ၼႃႇတႄႉၼႆႉႁႃႉ 097 932 9288 ၼႆႉၵေႃႈလီၶႃႈ။ ၵူၼ်းဢၼ်သျႄးႁဝ်း ၸမ်ပႃးႁၼ်ၼႆႉၵေႃႈ ၼႃႇလီႇမၼ်းၵေႃႈထိုင်ယဝ်ႉၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် တင်ႈတႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၶႃႈႁဝ်းတေယွၼ်းယုၵ်ႉမိုဝ်း 10 ၼိဝ်ႉ ၵႃႇရဝဝႆႈသႃ ႁႂ်ႈသူၸဝ်ႈမီးၸႂ်ၽိူၵ်ႇၸိုၼ်ႈၶၢဝ်သႂ်လႄႈ ၸွႆႈပၼ်လၢႆးၵၢၼ်ႁဝ်းၶႃႈ သျႄးပၼ်ႁႄႉ ၸင်ႇၵွႆႈထၢမ်ၶႃႈၼေႃႈ။ ႁႂ်ႈမၼ်းပဵၼ်ပၵ်းပိူင်ၶႃႈ။ ႁဝ်းၶႃႈႁဵတ်းၵေႃႉၵၼ် ႁႂ်ႈပႃးၵၼ်ၶိုၼ်ႈယႂ်ႇမႂ်ႇသုင်ၶႃႈၵႃႈ။ ပေႃးသူၶိုၼ်ႈယႂ်ႇလၢႆလၢႆ ႁႂ်ႈပွႆႇပႅတ်ႈႁဝ်း ၶမ်ဝႆႉတီႈလိၼ်ၼႆၵေႃႈ ပေႃးႁိုင်မႃးၵေႃႈ ဢမ်ႇမီးၵူၼ်းတူၺ်းပၼ်သူၸဝ်ႈလူး။ ပေႃးသူၸဝ်ႈတႄႉ လႆႈတူၺ်းလႆႈႁူႉၵေႃႈ ပဵၼ်သထေးၵႂႃႇၼႆ ၶိုၼ်ႈယႂ်ႇမႂ်ႇသုင်ၵႂႃႇတိၵ်းတိၵ်းဢႃႈ။ ႁဝ်းၶႃႈသမ်ႉ ၵိုတ်းဝႆႉတီႈလိၼ်ၼၼ်ႉၶႃႈၼႃႇ။ ပေႃးသူၸဝ်ႈဢမ်ႇသျႄးပၼ်ႁဝ်း ပေႃးသူၸဝ်ႈသျႄးပၼ်ႁဝ်းၶႃႈသွင်ၵေႃႉၼႆၵေႃႈ ပိူၼ်ႈတေႁူႉၸၵ်းလၢႆးၵၢၼ်ႁဝ်းၼမ်ၼမ် မီးၵူၼ်းပၼ်ႁႅင်းၼမ်ၼမ် ႁဝ်းၶႃႈၵေႃႈတေမီးႁႅင်းၸႂ်ၼႃႇ။ ႁႅင်းၸႂ် ႁႅင်းၸႂ်ၼႆႉ ဢယေးယႂ်ႇၼႃႇၶႃႈ။ ႁႅင်းၸႂ်ၼႆႉ မၼ်းၵႄႈလိူဝ်ငိုၼ်းလိူဝ်ၶမ်းၶႃႈ။ ငိုၼ်းၶမ်းၼႆႉ သူပၼ်ႁဝ်း 10,000 ၼႆ မိူဝ်ႈၽုၵ်ႈႁဝ်းၵေႃႈ ၸၢႆႇသဵင်ႈဢဝ် 10,000 ၼၼ်ႉ ဝၼ်းလဵဝ်ၵေႃႈ ၸၢႆႇမူတ်းဢႃႈၼႆ။ ပေႃးပၼ်ႁႅင်းၸႂ်တႄႉ မၼ်းသဵင်ႈလႆႈပွၵ်ႈၼၼ်ႉၶႃႈၼႃႇ။ ႁဝ်းၶႃႈၶႂ်ႈယွၼ်း ပေႃႈမႄႈပီႈၼွင်ႉ ၽူႈမႃးတူၺ်းလၢႆးၵၢၼ်ႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ ႁႂ်ႈမေႃပၼ်ႁႅင်းၸႂ်ၵၼ်သေၵမ်းၶႃႈ။ ႁႂ်ႈၵူတ်းသျႄး ၵူတ်းထုၵ်ႇၸႂ်ပၼ်ႁႄႉ ၸင်ႇၵွႆႈထၢမ်မႃးၶႃႈၼေႃႈ။ ဢဝ်ပဵၼ်ဝႃႈ ၼႂ်းၵႃႈၼႃႈၼႆႉ ႁဝ်းတေလိူမ်ႈၸီးၵၢၼ်းမႂ်ႇ ပၵ်းပိူင်မႂ်ႇ ႁဵတ်းၼႆၼေႃႈ။ ႁဝ်းႁဵတ်းၵေႃႉၵၼ်ၼေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် တင်းသွင်ၽၢႆႇသွင်တႃႈ သွင်ၼႃႈသွင်တၢင်း ႁဝ်းၶႃႈၵေႃႈပဵၼ်တႆးၼင်ႇၵၼ်ၶႃႈၼေႃႈ။ သျႄးယဝ်ႉၶႃႈ ႁဵတ်းၼႆၵႃႈ ၼွၼ်းၽၼ်မိူင်းသူႈ ပိူၼ်ႈႁဵတ်းၼႆၵႃႈ ဝႃႈငၢႆႈပိူၵ်ႇဝၢင်း ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ လႆႈဝေးလႃးၶႃႈ မိူဝ်ႈလဵဝ်ၼႆႉ ၶၢဝ်းယၢမ်းတဵမ်ယဝ်ႉၶႃႈ။ မႂ်ႇသုင်ၶႃႈ။